ယင်းၵႅၼ်ႇတွင်း ၵူႈၵေႃႉၵူႈၵူၼ်း ၼႃႇမၼ်းၼၵ်းၵိုမ်း တူၺ်းလူထိုင်ႁွတ်ႈမႃး ၶိင်ႇပွႆးသွၼ်းၼမ်ႉ ယၢမ်းၵၼ်ယဝ်ႉၼႃႇ။ သင်ဝႃႈမႅၼ်ႈၵေႃႈမႅၼ်ႈ မိူဝ်ႈၶၢဝ်းၶိင်ႇယႃႇသီႇဝႃႈ ၽႆးတီႈလင်ၸွမ်းဝႆႉ ၵုင်ႇတႃႇပႃႇၵေႃႈ လီမုင်ႈသုတ်းၼႃႇသၼ်ႇ ဢၼ်ၼႆႉဝႆႉမၼ်းၼႃႇ တူဝ်မူတ်းတူဝ်မႅင်း။ ၸင်ႇဝႃႈဝႆႉသၢဝ်မၢဝ်ႇၶၢဝ်းၼုမ်ႇ ပဵၼ်ဢုမ်ႇၽွမ်ႉၵၼ် ၵူႈၵေႃႉၵူႈၵူၼ်း ၸႃႉပီႈလႄႈ ၵိုတ်းၸဝ်ႈယွမ်းၵႅင်း ၽွမ်ႉၶိူင်ႈတၢင်းလူႇသူႇ သူႇယွၼ်းၶိုၼ်ႈမိူဝ်းၵၼ် တေႃႇၸႃႉၵူၼ်းထဝ်ႈၵူၼ်းၵႄႇ ယွၼ်းၵဵဝ်ႇလွင်ႈတၢင်းလီၼႆၼေႃႈ။ သင်ဝႃႈပေႃးထိုင်မႃးလိူၼ်ႁူၵ်း ၵႂၢမ်းငၢႆႈငၢႆႈၼင်ႇၵဝ်ႇ ၼေႃႈ သူၸဝ်ႈၶႃႈႁဵတ်းယူႇပၢၼ်ၵူႈပီပီၶႃႈၼေႃႈ။ ဢၼ်ၼႆႉသေၵေႃႈ မၼ်းၵႅၼ်ႇၵႂၢႆးထူး သင်ဝႃႈၼႆၵေႃႈ တူၺ်းလူႁဵတ်းဢွၼ်ၵၼ်ႁဵတ်းပဵၼ်ပွႆး ယႂ်ႇၶိုၵ်ႉၶိုင်ပၢင်ၼၢင်း မၼ်းၵႅၼ်ႇသႅၼ်ပႄႉလီထူး ၼႆၵေႃႈႁဵတ်းပဵၼ်ပွႆး ဢမ်ႇငၢႆႈငၢႆႈၼင်ႇၵဝ်ႇ တုတ်ႉၼူၽႆးၸႃႉၵႂႃႇ ၵူႈလွင်ႈလွင်ႈသေလႄႈဝႃႈ ယင်းၵႅၼ်ႇသႅၼ်ပႄႉလီ ယွင်ႈၶီႈၵူၼ်းၼႆႉၵူၼ်း ၵူႈၵေႃႉၵူႈမိူင်း ၵူႈဢိူင်ႇဢိူင်ႇသေ ၽွမ်ႉၵၼ်သၢင်ႈႁႅၼ်းပွင်ၼႆၼေႃႈ။ သင်ဝႃႈပေႃးထိုင်လိူၼ်ႁူၵ်း ၸဝ်ႈပဵၼ်ၸဝ်ႈသူၶဝ်ႈမႃးထွင်ႇတီႈၶႆႈဢဝ် တူၺ်းလူဢွၼ် ထုပ်ႉၵွင်ထုပ်ႉမွင်း ၸုတ်ႇၼူၽႆး သင်ဝႃႈၼႆၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ ၶဝ်ႈပဵၼ်သမတႃႇ ပိူင်ၽဵင်ႇထုင်ႉတႆး ႁဝ်းၽွမ်ႉၵၼ်ၵျၢပ်ႈၵူဝ်ၵျူဝ်းၵူႈဢိူင်ႇ ၽယႃးသဝ်းလပ်းသဝ်းလၢႆးၼႆၼေႃႈ။ သင်ဝႃႈလိူၼ်ႁူၵ်း လိူၼ်ႁူၵ်းၼႆႉ ငၢႆႈငၢႆႈၼင်ႇၵဝ်ႇ ၺႃႇတိပီႈၼွင်ႉတင်းသဵင်ႈ လီလႆႈမႃးၵွင်ႉမႃးၵၢႆႇမိူင်း တီႈႁဝ်းသၢင်ႈသဝ်းၶူဝ်ထၢင်ႇဢွင်ႇ ၼႆၵေႃႈ သင်ႇၶႃႇၽြႃး ထႅမ်ယၢတ်ႈၶဝ်ၸဝ်ႈ ဢွၼ်ၵၼ်ႁဵတ်းပဵၼ်ပွႆး ပရိယတ်ႉတိ သတ်ႉထမ်ႇမ ပရၵႅၼ်ႇၸဝ်ႈ တူၺ်းလူသႃႇသၼႃႇ ၸဝ်ႈပဵၼ်ၸဝ်ႈၼႆၵေႃႈ ဢိူင်ႇပိူင်သႂ်ၼႃႇမႃႇတၢၼ်ႇ ဢၼ်ၼႆႉဢဝ်ၵႅၼ်ႇသႂ်ပေႉတႂ်ႈမွင်း တူၺ်းလူၶဝ်ၸဝ်ႈၶပ်ႉဢၢၼ်ႇ ပိူင်လိၵ်ႈလၢႆးႁႂ်ႈၸဵဝ်းမေႃႈၼႆၼႃႇ။ သင်ဝႃႈၼႆ ၵႂၢမ်းငၢႆႈငၢႆႈၼင်ႇၵဝ်ႇ ၺႃႇတိပီႈၼွင်ႉတင်းသဵင်ႈတင်းၵေႃႈ ၶဝ်မိူဝ်ႈၶိင်ႇလိူၼ်ႁူၵ်း သင်ဝႃႈပေႃးထိုင်ၶၢဝ်းၶိင်ႇလိူၼ်ၸဵတ်းမႃး ၵေႃႈငၢႆႈငၢႆႈၼင်ႇၵဝ်ႇ ၸၼ်ႉပီႈၼွင်ႉ ၸဝ်ႈႁႆႈၸဝ်ႈၼႃးၵေႃႈ မွင်မၢင်ၽူၼ်ႁႂ်ႈၸဵဝ်းတူၵ်း ၶွင်ပိူဝ်ႈဢၼႃႇၵၢၼ်ၼႃႈငၢၼ်း ၸဝ်ႈမီးယူႇတႃႇသေႇ ၽႂ်ၵေႃႈမွင်ၽႃႉ ၸိုင်ႁႂ်ႈၸဵဝ်းလီၼႆၼေႃႈ။ သင်ဝႃႈၼႂ်းတီႈၶၢဝ်းၶိင်ႇၵိင်ႇၶႃႈ ၼႃႈၸႂ်ပေႃးပၢႆႈၼၼ်ႉၵေႃႈ ယဝ်ႉတေလႆႈၸပ်းၶီႈၼႃႈ ၶွင်ပီႈၼွင်ႉဢမျႃး ၽွမ်ႉၵၼ်ထပ်းႁဵတ်း ပွႆႇၵၢၼ်ငၢၼ်း သင်ဝႃႈၼႆၵေႃႈ ငၢႆႈငၢႆႈၼင်ႇၵဝ်ႇတီႈၶႃႈ၊ ၼႆၵေႃႈ ငၢႆႈငၢႆႈၼင်ႇၵဝ်ႇတီႈၶႃႈ၊ ၸမ်တီႈၶႂ်ႈပဵၼ်ၶၼ် ပဵၼ်ၶၼ် ၸမ်ပႂ်ႉထွမ်ႇၵွၼ်ႇ ပႄႇတူၵ်းၶူင်တူၵ်းႁၢႆၼႆၼေႃႈ။ သင်ဝႃႈပေႃးထိုင်လိူၼ်ပႅတ်ႇမႃး ဝႃႈၼႆၵေႃႈ ငၢႆႈငၢႆႈၼင်ႇၵဝ်ႇ၊ ၵူၼ်းႁဵတ်းၼႃးတႄႉ လူဝ်ႇလႆႈယိပ်းငွၼ်း ယိပ်းထႆၶႂ်ႈဢဝ်ဝႃႈ ဢၼ်ၼႆႉသေၵေႃႈ တူၺ်းလူ တူၺ်းလူၶွင်တူင်ႈႁႆႈတူင်ႈၼႃးပိူၼ်ႈ ပေႃးမၢၵ်ႈမိူဝ်းမိူင်း သင်ဝႃႈၼႆၵေႃႈ ပုတ်ႉထၽႃႇသႃႇ သႃႇသၼႃႇ ႁဝ်းၵူႈၸဝ်ႈ လုၵ်ႈတႆးၼႆႉ ယင်းပွင်ထိူင်း ဢွၼ်ၽွမ်ႉၵၼ် ထပ်းတၢၼ်းသၢင်ႈၵၢၼ် ႁၢင်ႈပေႃးလိူင်ႇယဝ်ႉၼႃႇ။ ၵမ်းၼႆႉ ပေႃးထိုင်လိူၼ် 8 မႃးၵေႃႈ ပိူဝ်ႈဝႃႈ ၶဝ်ဝႃႈ ၼင်ႇႁိုဝ်သင်ႇၶႃႇၶဝ်ၸဝ်ႈ ပေႃးလႆႈၵျၢင်ႉၵမ်သေ သိၼ်သီႇလ မျၢတ်ႈမၼ်းဝႃႈ ယႃႇႁူင်ႈတူၵ်းလူမ်ႈၼေႃႈၸဝ်ႈ။ ဢၼ်ၼႆႉသေၵေႃႈ ဢွၼ်ၽွမ်ႉၵၼ် ထပ်းၵၼ် ၵူႈၶုၼ်ၵူႈၼၢင်း ယႃႇလူင်လိုမ်း။ ၸင်ႇဝႃႈ ထုင်းၸၢမ်ႇပုတ်ႉထၽႃႇသႃႇ ႁဝ်းၸိူဝ်းယဵၼ်ငႄႈၼေႃႈ ၵူႈၵေႃႉၵူႈၵူၼ်း ၼႂ်းတွင်ႉထွမ်ႇၵၼ်သဵင်ႈ လုင်းၵႂၢင်ႈ တေႃႈလဵဝ်ၼႆႉ ႁဝ်းၵျၢမ်ႇတေၶႂ်ႈၽွႆႈပၼ်ၼႆၼႃႇ။ ၸင်ႇဝႃႈ ပေႃးထိုင်လိူၼ် 9 ၶဝ်ႈဝႃႈ ၼႆႉၵေႃႈ ၽွမ်ႉၵၼ်ၸႃႇၵ ပႃႇရမီႇလီထူၼ်ႈသုတ်း သၼ်ၶႃႈယဝ်ႉဝႃႈ ၸဵမ်ၵူႈႁိူၼ်းၵူႈယေး မဝ်ႇယၢၼ်တႃ။ ၼႆႉၵေႃႈ တူၺ်းလူ ပူႇသိၼ်ၼၢႆးသိၼ်ၶဝ်ၸဝ်ႈဝႃႈ ၼႆႉၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ ၸင်ႇႁူႉၸၵ်းလွင်ႈ ၼိၵ်ႉၸ တုၵ်ႉၶ ဢၼတ်ႉတႃႇဝႃႈ သၢမ်ၶႃၼႆႉ ၶမ်းၸဝ်ႈပဵၼ်ၸဝ်ႈၵျၢင်ႉယူႇတႃႇသေႇ ၵွင်ၵူၺ်းယွၼ်းပူၼ်ႉယၢၼ် တီႈၼႂ်းယုၵ်ႉၼႂ်းၼမ်ႉသွင်ပႃး ၶဝ်ၸဝ်ႈၼႆႉၵေႃႈ ဢွၼ်ၽွမ်ႉၵၼ် ၵူႈႁိူၼ်းၵူႈယေး မဝ်ႇပၼ်ႁႂ်ႈမၼုတ်ႉ လွႆယၢၼ်ၼွင်ၼႃႇ။ သင်ဝႃႈ ထုင်းၸၢမ်ႇပုတ်ႉထၽႃႇသႃႇ ၼႆႉမၼ်းၵႅၼ်ႇမီးဝႆႉလၢႆဢၼ် တီႈၶႃႈယဝ်ႉ ထိုင်မိူဝ်ႈၶၢဝ်းလိူၼ် 10 ၼႆႉၵေႃႈ ၽယႃးၶျေႃး ယွၼ်ႇဢွၼ်ႇဝႃႈၼေႃႈ ယဵပ်ႇသူၼ်ပၢၼ် မိုဝ်းမိုၼ်းၸိုၼ်ႈသိုၼ်ႈ ၵွၼ်ႇတီႈၽွမ်ႉၵၼ်ယိပ်း ၶိူဝ်းပုတ်ႉထၽႃႇသႃႇ သႃႇသၼႃႇ တူၼ်ႈမျၢတ်ႈ ၽယႃး ပီႈႁႂ်ႈမၼ်းႁၢႆၼႆၼေႃႈ။ ၸင်ႇဝႃႈ ပေႃးထိုင်လိူၼ် 10 မႃးၵေႃႈ မီးၸဵမ်ပွႆးမႁႃႇတုၵ်ႉဝႃႈ ဢူဝ်း ၵူႈၵေႃႉၵူႈၵူၼ်းၶႃႈ ၵူႈၵေႃႉၵူႈၵူၼ်းၶႃႈ ဝႃႈၼေႃႈ ဢမ်ႇလႆႈယူႇလၢပ်ႈသဝ်းလၢႆၼေႃႈ ဢၼ်ၽိတ်းပၢင်းၵေႃႈၼေႃႈ ယႃႇႁၼ်သင်ႇၶႃႇတေႃႇ ၶမ်းၸဝ်ႈၽႅဝ်ႁိူၼ်း။ ၸင်ႇၵွႆႈၽွမ်ႉၵၼ် ၸႃႇၵပႃႇရမီႇဝႃႈ ၶဝ်ႈဝႃႈသွမ်းၵူႈၸိူဝ်ႉၵူႈသမ်ႇ ၼမ်ၼႅၼ်ႈၸီႇၸႅၼ်ႇဝႆႉၵူႈလွင်ႈဝႃႈ ယင်းဝၼ်းႁိုဝ်ငိူဝ်ႈသိူၼ်းပိူၼ်ႈ ဢွၼ်ၽွမ်ႉၵၼ်ထပ်းတၢၼ်း သၢင်ႈတၢင်းလူႇလပ်းဝၢႆးမွင်ၼႆၼႃႇ။ သဵင်လၢတ်ႈၵျၢမ်းပိူၼ်ႈလီၵူဝ် သဵင်ၶူဝ်ပိူၼ်ႈလီႁၵ်ႉ သဵင်လၢတ်ႈပူၼ်ႉတူဝ် သဵင်ၶူဝ်ပူၼ်ႉမၢၼ်ႈ သဵင်လၢတ်ႈမေႃပၢပ်ႇပၢပ်ႇ ဝႃႈယၢပ်ႇသမ်ႉသွၼ်ၶႅင် သုတ်းမႆႈဢမ်ႇလႆႈတူဝ် ၶူဝ်ဝႆႈၵႆႉဢၢႆပိူၼ်ႈ သၢၼ်မိုဝ်းယွင်ႈၵူၼ်းၵဝ်ႇ ၵွတ်ႇႁူဝ်ၶဝ်ႇၵေႃႉလဵဝ်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ ၵုင်ႇသြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ယွၼ်းၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၸွမ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈမီးတၢင်းမဵတ်ႉတႃႇတြႃး ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ထွမ်ႇငိၼ်းလူတူၺ်းၵၼ်ယူႇတၢင်း ႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ PANKAO ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇ လႆႈငိၼ်း လႆႈဢုပ်ႇ လႆႈဢူဝ်း လႆႈၸူဝ်းၵၼ်သိုပ်ႇသၢၼ် ၽိင်ႈထုင်းတၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ငဝ်းႁၢၵ်ႈၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵႃႉၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၽႂ်ပဵၼ်ႁူဝ်သၢဝ် ၶႂ်ႈယွၼ်းထၢမ်ဢဝ် သၢဝ်ဢွၼ်ႇၵေႃႈမႂ်းထိင်း၊ ၶႃႈၸၢႆးပဵၼ်မၢဝ်ႇသၼ်ႇ ပႆႇယၢမ်ႈမီးၸိုဝ်ႈ၊ ၸွႆႈထႅမ်ႁႃပၼ်ၶႃႈႁဝ်း ႁႂ်ႈပေႃးမႅၼ်ႈၸႂ် ထုၵ်ႇတႃလူးၵေႃႉၼိုင်ႈ။ ၽႂ်ပဵၼ်ႁူဝ်သၢဝ် ၶႂ်ႈယွၼ်းထၢမ်ဢဝ် သၢဝ်ဢွၼ်ႇၵေႃႈမႂ်းထိင်း၊ ၶႃႈၸၢႆးပဵၼ်မၢဝ်ႇသၼ်ႇ ပႆႇယၢမ်ႈမီးၸိုဝ်ႈ၊ ၸွႆႈထႅမ်ႁႃပၼ်ၶႃႈႁဝ်း ႁႂ်ႈပေႃးမႅၼ်ႈၸႂ် ထုၵ်ႇတႃလူးၵေႃႉၼိုင်ႈ။ တူၺ်းတူၺ်းသေ ယႃႇပေႁႂ်ႈမၼ်းပဵၼ် ၸႃႉမဵဝ်းတီႈယွၼ်းၵႃႈၶိင်းမၼ်းယႂ်ႇၼႃႇ။ ပေႃးသူၸႂ်ၶႃႈႁဝ်း ပဵၼ်မၢဝ်ႇႁတ်းႁိူၼ်းတႄႉ ၶႂ်ႈႁႂ်ႈၺႃးၸႃႉမဵဝ်းယွၼ်းၵႃႈၶိင်းၵႄႇၵႄႇ။ တူၺ်းတူၺ်းသေ ယႃႇပေႁႂ်ႈမၼ်းပဵၼ် ၸႃႉမဵဝ်းတီႈယွၼ်းၵႃႈၶိင်းမၼ်းယႂ်ႇၼႃႇ။ ပေႃးသူၸႂ်ၶႃႈႁဝ်း ပဵၼ်မၢဝ်ႇႁတ်းႁိူၼ်းတႄႉ ၶႂ်ႈႁႂ်ႈၺႃးၸႃႉမဵဝ်းယွၼ်းၵႃႈၶိင်းၵႄႇၵႄႇ။ ၵွပ်ႈပိူဝ်ႈၶႃႈႁဝ်းၼႆႉ ဢမ်ႇမီးငိုၼ်းၸိူင်ႉပိူၼ်ႈ။ ၽႂ်ပဵၼ်ႁူဝ်သၢဝ် ၶႂ်ႈယွၼ်းထၢမ်ဢဝ် သၢဝ်ဢွၼ်ႇၵေႃႈမႂ်းထိင်း၊ ၶႃႈၸၢႆးပဵၼ်မၢဝ်ႇသၼ်ႇ ပႆႇယၢမ်ႈမီးၸိုဝ်ႈ၊ ၸွႆႈထႅမ်ႁႃပၼ်ၶႃႈႁဝ်း ႁႂ်ႈပေႃးမႅၼ်ႈၸႂ် ထုၵ်ႇတႃလူးၵေႃႉၼိုင်ႈ။ ၽႂ်ပဵၼ်ႁူဝ်သၢဝ် ၶႂ်ႈ မႂ်းထိင်း ၶႃႈၸၢႆးပဵၼ်မၢဝ်ႇ သမ်ႉပႆႇယၢမ်ႈမီးၸူး ၸွႆႈထႅမ်ႁႃပၼ်ၶႃႈႁဝ်း ႁႂ်ႈပေႃးမႅၼ်ႈၸႂ် ထုၵ်ႇတႃလူးၵေႃႉၼိုင်ႈ။ တူၺ်းတူၺ်းသေယႃႇပေႁႂ်ႈမၼ်းပဵၼ် ၸၢင်ႈမဵဝ်းတီႈယွၼ်းၵႃႈၶိင်းမၼ်းယႂ်ႇၼႃႇ။ ပေႃးၸူးၸႂ်ၶႃႈႁဝ်းပဵၼ်မၢဝ်ႇႁၢတ်ႇႁိူၼ်းတႄႉ ၶႂ်ႈႁႂ်ႈၺႃးၸႃႉမဵဝ်းယွၼ်းၵႃႈၶိင်းၵႄႇၵႄႇ။ တူၺ်းတူၺ်းသေယႃႇပေႁႂ်ႈမၼ်းပဵၼ် ၸႃႉမဵဝ်းတီႈယွၼ်းၵႃႈၶိင်းမၼ်းယႂ်ႇၼႃႇ။ ပေႃးၸူးၸႂ်ၶႃႈႁဝ်းပဵၼ်မၢဝ်ႇႁၢတ်ႇႁိူၼ်းတႄႉ ၶႂ်ႈႁႂ်ႈၺႃးၸႃႉမဵဝ်းယွၼ်းၵႃႈၶိင်းၵႄႇၵႄႇ။ ၵွပ်ႈပိူဝ်ႈၶႃႈႁဝ်းၼႆႉ ဢမ်ႇမီးငိုၼ်းၸိူင်ႉပိူၼ်ႈ၊ ၵွပ်ႈပိူဝ်ႈၶႃႈႁဝ်းၼႆႉ ဢမ်ႇမီးငိုၼ်းၸိူင်ႉပိူၼ်ႈ၊ ၵွပ်ႈပိူဝ်ႈၶႃႈႁဝ်းၼႆႉ ဢမ်ႇမီးငိုၼ်းၸိူင်ႉပိူၼ်ႈ၊ ၵွပ်ႈပိူဝ်ႈၶႃႈႁဝ်းၼႆႉ ဢမ်ႇမီးငိုၼ်းၸိူင်ႉပိူၼ်ႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမႅတ်ႈမႃး ႁူပ်ႉထူပ်းထိုင်ၺႃးၵၼ် တီႈငဝ်းၶၢဝ်ႇၼႃႇလီႇၵွင်မွင်းယၢမ်းမႅတ်ႈမႃးၵေႃႈ လႆႈလွမ်မုၼ်တူၼ်ၸႂ်ပၼ် ၼမ်ၵႂၢမ်းမွၵ်ႇဝၢၵ်ႇ ၽူႈၶႅၼ်ၽူႈလူင်လႅၼ် တၢင်းတႅမ်ႈတၢင်းႁွင်ႉ ဢမတၶိူဝ်းတႆးပၢၼ်ၵဝ်ႇ ၸၢႆးၽႃႇလင်ဝဵင်းပၢင်လူင် ပီႈၼွင်ႉႁဝ်းၶႃႈၼေႃႈ။ လွင်ႈၽိင်ႈထုင်းတၢင်းႁၢင်ႈလီ ပီႈၼွင်ႉတႆးႁဝ်းၶႃႈ တင်း 12 လိူၼ် ပီႈၼွင်ႉတႆးႁဝ်း တႄႇလိူၼ်ၸဵင် တေႃႇပေႃးထိုင်လိူၼ် 12 ပီႈၼွင်ႉႁဝ်းၶႃႈၼေႃႈ။ လွမ်မုၼ်တူၼ်ၸႂ်ပၼ် ၼမ်ၵႂၢမ်း ပုၵ်ႈတီႈၼိုင်ႈၵေႃႈ ၽူႈၶႅၼ်ၽူႈလူင်လႅၼ် တၢင်းတႅမ်ႈတၢင်းႁွင်ႉ ဢမတၶိူဝ်းတႆး ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းႁဝ်းၶႃႈ မၢဝ်ႇႁၢတ်ႇ ပီႈၼွင်ႉႁဝ်းၶႃႈၼေႃႈ။ ပၢၼ်ပိူၼ်ႈၵူၼ်းမူၼ်းပဵၼ်ႁၢင်ႈ မေႃယၢင်ႈမေႃပႆ၊ ပိူၼ်ႈပဵၼ်ၵူၼ်း ႁဝ်းပဵၼ်ၵူၼ်းၶႃႈ၊ ပိူၼ်ႈပဵၼ်ၵူၼ်းၸၢႆး ႁဝ်းပဵၼ်ၵူၼ်းၸၢႆး၊ ပိူၼ်ႈပဵၼ်ၼၢင်းယိင်း ႁဝ်းပဵၼ်ၼၢင်းယိင်း၊ မွင်ၵေႃႉ တႃႇတီႈတေလႆႈႁႃၵူပ်ႉႁႃၵူႈ တႃႇတီႈတေလႆႈတႄႇၼႃႈႁိူၼ်းတႃယေး ႁူႉၸၵ်းမိုတ်ႈၵိုဝ်းၵၼ် မွင်ၵေႃႉဢမ်ႇမေႃႁႃၵေႃႉလဵဝ် ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ မွင်ၵေႃႉဢမ်ႇလူဝ်ႇလႆႈသွၼ် ပီႈၼွင်ႉႁဝ်းၶႃႈ၊ မၼ်းသွၵ်ႈမၼ်းႁႃဢဝ်ၵေႃႉလဵဝ် ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပိင်ႇၺႃႇၺၢၼ်ႇ ဝႃႇသၼႃႇ ပၢၼ်ပဵၼ်ၵူၼ်း မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း ၵွပ်ႈပိူဝ်ႈဝႃႈ ၸၢတ်ႈဢွၼ်လႄႈပၢၼ်ဢွၼ် ပိူၼ်ႈႁဵတ်းဢၢင်ႈသၢင်ႈပွင်မႃး ၵုသူဝ်ႇၽွၼ်းလီ ပႃႇရမီႇလႆႈၵေႃႇတင်ႈ ပူၵ်းတင်ႈၸွမ်းၵၼ်မႃး ၸၢတ်ႈၼႆႉမႃး ႁူပ်ႉထူပ်းၺႃးၵၼ် လႆႈပဵၼ်ၽူဝ်ပဵၼ်မေး ပဵၼ်ၼႃႈႁိူၼ်းတႃယေး လႆႈပဵၼ်ၶိင်းသထေး ၼၢႆးသထေး မီးပီႈၸေးၼမ်လိူင်ႇၵၼ်ၶႃႈဢေႃႈၼေႃႈ။ ၼုမ်ႇႁၢႆၸၢႆးယိင်းႁဝ်းၶႃႈ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းသႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႈႁွမ်းပွင် ပီႈၸေးဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇဝႆႉ ၸွမ်းၵၼ် တီႈႁဝ်းၶႃႈၵႂႃႇပုၵ်ႈၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၶျုၵ်ႈတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ တီႈလႆႈၶျုၵ်ႈမုၼ်း ပေႃႇၶႃႇထႃႇသၢင်ႈၸႂ်ပၼ်သေလႄႈ လႆႈၵႂႃႇၽိတ်ႈပၢင်းဝႆႈပၼ် ၸွမ်းၸႄႈတွၼ်ႈ တီႈၼၼ်ႈတီႈၼႆႈ တင်းမိူင်းတႆးလႄႈမိူင်းထႆး သႃႇထု ဢၼုမေႃးတၼႃႇၶႃႈ ႁူမ်ႈႁွမ်းပွင်လႆႈၼေႃႈ။ ပၢႆဢမ်ႇပေႃးပဵၼ်ဢၼ်လီသိူဝ်းၸူမ်း မူၼ်ႈၸွမ်းၼႃႇၼၼ်ႉၵေႃႈ ၸိူဝ်းၸႃႉဝႃႇသၼႃႇ ထိုၵ်ႈၵုသူဝ်ႇ ထိုင်ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵွပ်ႈပိူဝ်ႈဝႃႈ လႆႈႁူပ်ႉထူပ်းထိုၵ်ႇၺႃး သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇယႂ်ႇလူင်သေလႄႈ လႆႈၵႂႃႇၽိတ်ႈပၢင်း ပုၵ်ႈၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးၵူဝ်းၵွႆႇတႆႈ ၵူမ်ႈၵွမ်ႈၼွမ်းဝႆႈ ငဝ်ႈလိူၼ်ၵၢင်လိူၼ် လိူၼ်သၢမ်ပၢတ်ႈႁႃႈပၢတ်ႈ လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႇ ဝႃႇသၼႃႇ ထိုၵ်ႈၵုသူဝ်ႇ ထိုင်မိူဝ်ႈဝႃးၵေႃႈ လႆႈၸူၵ်ႈလႆႈလၢပ်ႈၵၼ် လႆႈႁူဝ်ႁဵင်ပေႃႈၸေးလေး လႆႈႁူဝ်သွင်ပေႃႈၸေးလေး ၽူဝ်မေးပၢတ်ႈၼႆႉ လႆႈပူၼ်ႉၼီႈပူၼ်ႉတၢင်းၵူႈတၢင်းႁီမေႃႈဢႃႉ ပေႃႈၸေးလေး တေပူၵ်းႁိူၼ်းလႆႈမိူဝ်ႈလႂ်ၶႃႈ။ 60 သႅၼ် ၶိတ်ႉတူၵ်းသႂ်ႇဢူင်မိုဝ်း ပီႈၼွင်ႉတႆးထႅင်ႈဝႃႈ ပၢတ်ႈၼႆႉ ပီႈၼွင်ႉႁဝ်းၶႃႈ ပဵၼ်ဢၼ်ၸူမ်းသိူဝ်းၸွမ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးတေတွႆႇသၢႆမၢႆၽူင်း ဢႃးၵူဝ်းမိူဝ်ႈၶႃႈႁဝ်း ၽုၺ်ႇၵႂၢမ်းၶႃႈဢေႃႈ ပီႈၼွင်ႉႁဝ်းၶႃႈ ၵၼ်တေႃႇတေႃႇ ယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉ ပီႈၼွင်ႉႁဝ်းၶႃႈ လႆႈဢမျၢတ်ႈၼမ်ႉတွၼ်းမႃးၵေႃႈယဝ်ႉ၊ လႆႈသုၼ်ႇလႆႈလၢပ်ႈ လႆႈၸူၵ်ႈလႆႈလၢပ်ႈၵေႃႈယဝ်ႉ၊ ၵႃႉဢွင်ႇၶၢႆမၢၼ် ႁဵတ်းၵၢၼ်ၶိုၼ်ႈယႂ်ႇၵေႃႈယဝ်ႉ၊ လႆႈဢမျၢတ်ႈၼမ်ႉတွၼ်း လွင်ႈၽုၵ်ႇလွင်ႈသွမ်ႈၵေႃႈယဝ်ႉ၊ ႁဵတ်းတေႃႇၵေႃႇမၢၼ် သၢင်ႈတၼ်းယၼ်ၶိုၼ်ႈယဝ်ႉၼႆၵေႃႈ ႁူပ်ႉထူပ်းထိုၵ်ႇၺႃး ပေႃႈလဵင်ႉတီႈလီ ၼႃႈၵၢၼ်တီႈလီ လုၵ်ႈလၢင်းတီႈလီ ၽူဝ်တီႈလီ မေးတီႈလီ ၼႃႈႁိူၼ်းတႃယေးတီႈလီ တေႃႇၵၼ်ယဝ်ႉၼႆၵေႃႈ ပၢၼ်ပဵၼ်ၵူၼ်း ၵုသူဝ်ႇၵဝ်ႇ ၼင်ႇႁိုဝ်ႁဝ်းၶႃႈ တေလႆႈမေႃသိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ ၸႃႉၸိူဝ်းၼႆႉ ယႃႇပေလႆႈၽႃႈ ယႃႇပေလႆႈဝၢင်း ဢလၢင်းပၢၼ်ပဵၼ်ၵူၼ်း လွင်ႈပႃႇရမီႇ တေလႆႈႁဵတ်းဢၢင်ႈသၢင်ႈပွင်ၸွမ်းၵၼ်ၶႃႈဢေႃႈၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ႁဝ်းလႆႈမႃးဢမျၢတ်ႈၼမ်ႉတွၼ်း လွင်ႈလႂ်ၵေႃႈယဝ်ႉ ႁဝ်းၽႄၶႃႈ။ ၽႄဢိတ်းၼိုင်ႈ ဢဝ်ၵၢမ်ႇၸေႇတၼႃႇႁဝ်းပဵၼ်လႆႈ၊ လႆႈမႃးႁူဝ်ႁဵင် ၽႄႁူဝ်ၶၼ်ႁူဝ်ၵူမ်းၵေႃႈလႆႈ၊ လႆႈမႃးပဵၼ်ႁူဝ်သွင်း လႆႈမႃးပဵၼ်ႁူဝ်သႅၼ် တေႁူမ်ႁွမ်းပွင်း ယဝ်ႉၵေႃႈ တေသိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇႁဝ်း ပဵၼ်ႁူဝ်ႁဵင်ႁူဝ်သွင်း ဢဝ်ၵၢမ်ႇႁဝ်းပဵၼ်လႆႈ၊ မီးငိုၼ်းၸွႆႉ လႆႈႁဵတ်းပႃႇရမီႇ သၢင်ႈပႃႇရမီႇ ၶၼ်သွင်ၶၼ် မၼ်းၵေႃႈပဵၼ်ၵုသူဝ်ႇ။ ႁဝ်းၵေႃႈလိူဝ်ငိုၼ်းယူႇ ၸဵတ်းပႅတ်ႇၶၼ် တႃႇတီႈတေလဵင်ႉတွင်ႉလဵင်ႉၼႃႈႁိူၼ်းတႃယေး သိုပ်ႇသၢႆၸႂ်ဢသၢၵ်ႈၼႃႈႁိူၼ်းႁဝ်း ၵႂႃႇဝၼ်းတၢင်းမိူဝ်းၼႃႈ။ ႁဝ်းမီးငိုၼ်းၼိုင်ႈၸွႆႉ ႁဝ်းတေလူႇၵၢပ်ႈဢၢပ်ႈပႅတ်ႇၶၼ် လိူဝ်ငိုၼ်းၶၼ်သွင်ၶၼ် မၼ်းပေႃးၵိၼ်ပေႃးယမ်ႉၶႃႈ ပီႈၼွင်ႉႁဝ်းၶႃႈ။ မီးငိုၼ်းၼိုင်ႈၸွႆႉ တေႁူမ်ႁွမ်းပွင်းတင်းမူတ်းတင်းသဵင်ႈ ႁဝ်းၵေႃႈဢိုပ်းၶႃႈ။ ႁဵတ်းၵႂႃႇႁဵတ်းမႃးၵႂႃႇၼႄပုၼ်ႉ မုၼ်ၸဝ်ႈၼႆႉ ဢမ်ႇလႆႈသႂ်ႇလူႇမၼ်းယဝ်ႉ ၵဝ်တမ်းဢမ်ႇလႆႈၶိုၼ်ႈယႂ်ႇမၢၵ်ႈမီး ၼၼ်ႉၼေႃႈ။ ႁဵတ်းၵႂႃႇႁဵတ်းမႃး တေပဵၼ်ဝူတ်ႈပဵၼ်ၵၢမ်ႇ။ ပေႃးၸိူင်ႉၼင်ႇၼၼ် တႃႇပုၼ်ႈပုၼ်ႈၽွၼ်း တႃႇၼ ပႃႇရမီႇ ၵုသူဝ်ႇ သိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ မေႃၶိုင်ပွင် ထတ်းသၢင် ၸႅတ်ႈၸႄးသၢင်ဝႆႉ ၼႂ်းပၢၼ်ၵူၼ်းၶဝ် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ႁႂ်ႈႁူႉၸၵ်းသိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ မိူၼ်ၼင်ႇပၢင်ပွႆး လူႇသၢင်ႇၵၢၼ်းၵမ်ဝႃႇ လူႇတဵၼ်းၶဝ်ႈဝႃႇ လူႇတူၼ်ႈငိုၼ်းဢွၼ်တၢင်း တီႈတေၶဝ်ႈဝႃႇ ႁဝ်းၶႃႈ သတ်ႉတၵႃႇ ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ် ၸူႉတုမ်ပွင်လေႃးၵၼ်သေလႄႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ တေဢဝ်ၵႂႃႇလူႇ ၵႂႃႇၵၢပ်ႈ ၵႂႃႇဢၢပ်ႈ တီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 14 ၼႂ်းလိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းၺႃး လိူၼ် 8 မႂ်ႇၶိုၼ်ႈ 9 ၶမ်ႈ တီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း တီႈပဵၼ်ၵၢၼ်ၵျွင်း ၶူးဝႃးၸဝ်ႈႁဝ်းၶႃႈ ဢၽိၸႆးၶၢဝ် ပီႈသြႃႇလီ သြႃႇမျၢတ်ႈ တီႈၸဝ်ႈႁဝ်းၶႃႈ လႆႈလွၼ်ႇၵႂႃႇ ၽွင်းယၢမ်းလႆႈ 46 47 ပီ ပီၼႆႉယဝ်ႉ။ ၸဝ်ႈႁဝ်းၶႃႈ ၵႃႇယတူဝ်ၸဝ်ႈႁဝ်းၶႃႈ ဢမ်ႇတူႈဢမ်ႇၼဝ်ႈ ဢမ်ႇတူႈဢမ်ႇလၢၼ်ႇ ဢမ်ႇလီဝူၺ်ႇလီၸင်းလီၸၢၼ်ႈ ၸဝ်ႈႁဝ်းၵိင်ႇယူႇၼႂ်းၵွမ်ႇမၢၼ်ႈ တီႈႁဝ်းၶႃႈ ႁူမ်ႈႁွမ်းပွင်ၵၼ်ၵူႈပီပီၶႃႈ။ ပၢႆပေႃးပီၼႆႉ ႁဝ်းၶႃႈတေၶိုၼ်ႈၵႂႃႇလူႇတီႈၼိူဝ် ၸေႇတီႇထၢတ်ႈမျၢတ်ႈၽႃၼၢမ်ပုၼ်ႉ ပီႈၼွင်ႉႁဝ်းၶႃႈ။ ႁႂ်ႈၼၢမ်ႇၵၢမ်ႇၵျူဝ်ႇၸတႃႇဝႃႇသၼႃႇ ၽူႈလႂ်ပဵၼ်ၸဝ်ႈတႃႇၼ ၸွမ်းၵၼ် ႁႂ်ႈမီးၼၢမ်ႇၵၢမ်ႇၵျူဝ်ႇၸတႃႇဝႃႇသၼႃႇ တီႈၶိုၼ်ႈယႂ်ႇမႂ်ႇသုင်ၵႂႃႇ ဝၼ်းတၢင်းမိူဝ်းၼႃႈ ၸေႇတၼႃႇပဵၼ်ၼင်ႇၼႆၼေႃႈ။ ႁူမ်ႈႁွမ်းပွင်လႆႈၶႃႈ ပီႈၼွင်ႉႁဝ်းၶႃႈ ၵႂႃႇပူႇၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တီႈလႂ်ၵေႃႈ ႁူမ်ႈႁွမ်းပွင်လႆႈတီႈၼၼ်ႈ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၼေႃႈ။ ဢမ်ႇၼၼ် ပီႈၼွင်ႉႁဝ်းၶႃႈ တေၵႂႃႇလူႇၵႂႃႇၵၢပ်ႈၵႂႃႇဢၢပ်ႈ ၵၢပ်ႈသွမ်းဝၼ်း ပၼ်ပူႇပၼ်ၼၢႆး ပၼ်ပေႃႈပၼ်မႄႈ ပၼ်ပေႃႈၵဵပ်းမႄႈၵဵပ်း ပေႃႈသိုပ်ႇမႄႈသိုပ်ႇ ၽူႈမီးၵုင်ႇမီးမုၼ် ပိူၼ်ႈလႆႈလူႉႁၢႆတၢႆၵႂႃႇယဝ်ႉ တေသၢင်ႈပႃႇရမီႇၸွမ်းၵၼ် ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၵေႃႈ လီႁဵတ်းဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ်ဢလၢင်းၵုသူဝ်ႇၵဝ်ႇႁဝ်း ဢမ်ႇဝဝ်းမွင် တူၵ်းထွင်ႇဝၢၼ်ႈမိူင်းလႂ် ပႅၵ်ႉသမ်ႉဝႃႈ ၼႂ်းၵႄႈၵၢင်ၵမ်ႇၽႃႇ ႁူတႃၵႂၢင်ႈၵႆ ႁူၵေႃႈထွတ်ႈ တႃၵေႃႈမျၢတ်ႈ ႁၼ်ၸေးႁၼ်ၸွတ်ႇ ယိၼ်းၸေးယိၼ်းၸွတ်ႇသေလႄႈ ၼင်ႇႁိုဝ် ယိင်းလႄႈၸၢႆး ၸၢႆးလႄႈယိင်း ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၼၼ်ႉ ဢၵျၢင်ႉတေဢမ်ႇလႆႈၽိတ်းပိူင်ႈႁိုင်ၵိူင်ႇၵႂႃႇ ၽူဝ်တေဢမ်ႇၶႂ်ႈလႆႈမေးထႅင်ႈ မေးတေဢမ်ႇၶႂ်ႈလႆႈၽူဝ်ထႅင်ႈ ၽူဝ်တေဢမ်ႇဢၵျၢင်ႉယွၵ်း မေးတေဢမ်ႇဢၵျၢင်ႉယွၵ်းသေလႄႈ ၼင်ႇႁိုဝ်ၽူဝ်လႄႈမေး မေးလႄႈၽူဝ် တေပဵၼ်ႁိူၼ်းပဵၼ်ယေးၵၼ်ၵႂႃႇ တေပဵၼ်ႁူမ်ႈငဝ်းပၼ်လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး တေဢမ်ႇလႆႈၽၢၼ်ပေႃႈၽၢၼ်မႄႈ ပေႃႈမႄႈမိူင်းတႆး တေဢမ်ႇလႆႈၽၢၼ်လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆးဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ႁဵတ်းၵၢၼ်လီၵွင်းမူးၵုသူဝ်ႇၸွမ်းၵၼ်ၶႃႈ သၢင်ႈပႃႇရမီႇႁူမ်ႈႁွမ်းၸွမ်းၵၼ် ပႅၵ်ႉသမ်ႉဝႃႈ ဢလၢင်းၵုသူဝ်ႇၵဝ်ႇ ၸၢတ်ႈဢွၼ်လႄႈပၢၼ်ဢွၼ် ၵူၼ်းသွင်ၵေႃႉ လႆႈမႃးႁူပ်ႉထူပ်းၺႃးၵၼ်ၵေႃႈယဝ်ႉၼေႃႈ။ လွင်ႈၼႃႈႁိူၼ်း ဢယေးယႂ်ႇၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ပေႃးႁဝ်းၶႃႈပွႆႇႁႂ်ႈလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ယူႇၸရိူဝ်ႇၸရႃႇ ၵိၼ်ဝူၺ်ႇၸၢႆႇဝူၺ်ႇ ၶဝ်ႈပၢင်တေႃႇပၢင် လွင်းမိူၵ်ႈမိူၵ်ႈလိူင်လိူင် ၵိၼ်သုရႃႇပီႇယႃႇ ၼမ်ႉမဝ်း သလိၵ်ႈမေႃႈယႃႈ မၢပ်ႇမၢပ်ႇမႂ်ႇမႂ်ႇ ဢၼ်လႂ်ၽိတ်းမၢႆမီႈဝၢၼ်ႈမိူင်း ပွႆႇႁႂ်ႈလုၵ်ႈလၢင်းပီႈၼွင်ႉတႆး မိူၵ်ႈလိူင်ယူႇၵူႈမိူဝ်ႈၵူႈဝၼ်း ၸိူဝ်ႉၶိူဝ်းႁဝ်းၵေႃႈ တေမူၺ်ႉတေဝွတ်ႈတေဝၢႆးၵႂႃႇၵူႈမိူဝ်ႈၵူႈဝၼ်းၼႃႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ဢၼ်ၼႆႉဢမ်ႇလႆႈဝႃႈႁင်းၽႂ်ၼေႃႈ ၼႃႈႁိူၼ်းၽႂ်ၼႃႈႁိူၼ်းမၼ်း ဢုပ်ႇဢူဝ်းတိူင်ႇပၢင်ႇပၢင်ၵုမ်ၵၼ်သေလႄႈ ႁႂ်ႈမၼ်းၵႂႃႇၼႂ်းသဵၼ်ႈတၢင်းလဵဝ်ၵၼ်ၶႃႈၼေႃႈ။ ၸူမ်းၸွမ်းယႂ်ႇယႂ်ႇၼမ်ၼမ်ၶႃႈ။ ပုၼ်ႈတီႈသွင်ဢေႃႈ ဢမျၢတ်ႈၼမ်ႉတွၼ်းတီႈလႆႈမႃးၼႆၵေႃႈ ၶႅၼ်းတေႃႈမေႃၸႂ်ႉၸၢႆႇၼႂ်းႁိူၼ်းၼႂ်းယေး ဢမ်ႇၸႂ်ႈလႆႈဝႃႈ လႆႈၸူၵ်ႈလႆႈလၢပ်ႈမႃး လႆႈႁၼ်ငိုၼ်းသွင်ငိုၼ်းသႅၼ်ငိုၼ်းလၢၼ်ႉမႃး ႁွင်ႉဢဝ်တႆးၵေႃႉတႆးသေႇ မႃးၵိၼ်မူၼ်ႈၵိၼ်ပျေႃႇ ႁူဝ်ႁုၼ်ႉႁူဝ်ႁုၼ်ႉ ပႅတ်ႈလၢႆၵႂႃႇပဵၼ်ဝၼ်းဝၼ်း ႁဝ်းၵေႃႈ မၼ်းပဵၼ်ပုၼ်ႈၽွၼ်းလီၶႃႈ။ မိူဝ်ႈႁဝ်းမီးငိုၼ်းၶမ်းပိတ်ႉၸေးၼႆ တႆးၵေႃႉတႆးသေႇ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေႇလီ လိူင်ႈၼႃႇ ပီႈၼွင်ႉႁဝ်းၶႃႈ လွင်ႈၵိၼ်လွင်ႈလႄႇၼႃႇ။ ၵူၺ်းၼႃႇဝႃႈ ပေႃးႁဝ်းတူၵ်းယၢပ်ႇတူၵ်းၵိၼ်းမႃးၼႆ မိူဝ်ႈလင်ႁဝ်းတူၵ်းယၢပ်ႇတူၵ်းၽၢၼ် ႁၢမ်းၼႃႈၵၢၼ်မႃးၼႆ ၸၢမ်းၵႂႃႇႁႃၶဝ်တူၺ်းလႄႈ တွႆႇသၢႆမၢႆၽူင်းႁႃၶဝ်တူၺ်းလႄႈ မီး ၵဝ်မီးႁင်း ၵဝ်မီးၼႃႈၵၢၼ် ၵဝ်မီးငိုၼ်း ၵဝ်မီးၶမ်း မီးပၼ်တႃႇၽႂ်ႁိမ် ၼၼ်ႉၶႃႈလူး ပီႈၼွင်ႉႁဝ်းၶႃႈၼေႃႈ။ တႃလမ်ႁၼ်ငိုၼ်းၽိူၵ်ႇ တႃလိူၵ်ႇႁၼ်ငိုၼ်းသႃၼၼ်ႉၼေႃႈ ၵႂၢမ်းတႆးႁဝ်း ပူႇႁဝ်း ၼၢႆးႁဝ်း တႅမ်ႈဝႆႉပၼ် ပေႃးၸိူင်ႉၼင်ႇၼၼ် ၼၢမ်ႇၵႅမ်ႇ ၸတႃႇဝႃႇသၼႃႇ မိူဝ်ႈႁဝ်းႁိူဝ်ႈႁိူင်းပိူင်းသႂ် လႆႈႁူပ်ႉထူပ်းသုၼ်ႇလၢပ်ႈ ၸူၵ်ႈလၢပ်ႈငိုၼ်းၶမ်းသေလႄႈ မေႃႁွမ်သိမ်းၼေႃႈ။ ပေႃးၼၢမ်ႇၵႅမ်ႇ ၵဵဝ်ႇၸတႃႇဝႃႇသၼႃႇ ႁိူဝ်ႈႁိူင်းပိူင်းသႂ်ၼႆႉ ၵၼ်တေႃႇတေႃႇၼေႃႈ ၸိူဝ်ႉၸႃႉၵိၼ်ၶဝ်ႈၵိၼ်ၼမ်ႉၵၼ်ယူႇၶႃႈ။ ႁဝ်းၵမ်ၶီႈၵေႃႈ မိူၼ်ၼင်ႇႁဝ်းၵမ်ၶမ်းဢႃႈ။ ပေႃးၼၢမ်ႇၵႅမ်ႇ ၵဵဝ်ႇၸတႃႇဝႃႇသၼႃႇႁဝ်း ႁိူဝ်ႈႁိူင်းပိူင်းသႂ် ၼၢမ်ႇၵႅမ်ႇ ၵဵဝ်ႇၸတႃႇဝႃႇသၼႃႇႁဝ်း တူၵ်းတႅမ်ႇယုပ်ႈယွမ်း ဝဝ်းမွင်တူၵ်းထွင်ဝၢၼ်ႈမိူင်းလႂ်ၵေႃႈယဝ်ႉ ပႅၵ်ႉသမ်ႉဝႃႈ ႁဝ်းတေၵမ်ၶမ်းဝႆႉၼႂ်းမိုဝ်းၵေႃႈ မိူၼ်ၼင်ႇႁဝ်းၵမ်ၶီႈၼႆႉ ပီႈၼွင်ႉႁဝ်းၶႃႈ။ ပိူၼ်ႈမႃးတၢၼ်ႇႁဝ်းပဵၼ်ပီႈပဵၼ်ၼွင်ႉ မႃးတၢၼ်ႇႁဝ်းပဵၼ်ပေႃႈပဵၼ်မႄႈ မႃးတၢၼ်ႇႁဝ်းပဵၼ်ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ မေႃၶိုင်ပွင်ၼေႃႈ မေႃၸႂ်ႉၸၢႆႇၼႂ်းႁိူၼ်းၼႂ်းယေးၶႃႈ။ ဢၼ်လႂ်မီးတၢင်းဢယေးယႂ်ႇ ၼႂ်းႁိူၼ်းၵဝ် ၽႆးမၼ်းဢမ်ႇႁိူဝ်ႈႁိူင်းပိူင်းသႂ်ၼေႃႈ၊ မေးၵေႃႈဢမ်ႇလႆႈႁဵတ်းႁၢင်ႈႁဵတ်းၽၢင်ၼေႃႈ၊ ဢူဝ်း ၽူဝ်ၵေႃႈ ပေႃးဢမ်ႇလႆႈၵႅတ်းၵူၼ်ႈႁူဝ်ၼေႃႈ၊ ၼူတ်ႇၼႆႉၵေႃႈ ပေႃးတေမူၺ်း ပေႃးတၢၼ်ႇတေလႆႈ ပေႃးဢမ်ႇလႆႈထႃႁေပွၵ်ႈ၊ ၶူဝ်းလဵင်း တႃႇတီႈတေၼုင်ႈ တႃႇတီႈတေလၢႆႈ သိၼ်ႈတူင်ႇလဵဝ်ၼႆႉ ၼူၵႂႃႇၵူႈပွႆး မၼ်းဢမ်ႇၸႂ်ႈလူးၼေႃႈ။ တၢၼ်ႇလီလႆႈမူၼ်ႉမႄးၵေႃႈ မူၼ်ႉမႄးၶႃႈ၊ ၸႂ်ႉလႆႈၸၢမ်းလႆႈ မိူဝ်ႈတိုၵ်ႉပဵၼ်ၵူၼ်း ငိုၼ်းၶမ်းပိတ်ႉၸေး ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇၸႂ်ႈဝႃႈ ၵိၼ်ဝူၺ်ႇၸၢႆႇဝူၺ်ႇပႅတ်ႈၵေႃႈ ဢမ်ႇၸႂ်ႈ။ ပုၼ်ႈထီႉသၢမ်ၵေႃႈ မေႃႁွမ်သိမ်းဢေႃႈ၊ ႁွမ်သိမ်းပဵၼ်ငိုၼ်းၼႄႇ။ ပေႃးပဵၼ်ငိုၼ်းၵေႃႈ ယွၼ်းပဵၼ်ငိုၼ်း တီႈပိူၼ်ႈႁွမ်သိမ်းလႆႈၼေႃႈ။ ပေႃးပဵၼ်ၶမ်းၵေႃႈ သိုဝ်ႉၶမ်းတႄႉတႄႉ တီႈပိူၼ်ႈဢွၵ်ႇဝႂ်ဢႃႇမၶၢမ်ႇပၼ်။ ႁဝ်းသိုဝ်ႉၸွမ်းသႅင်ႇ ယဝ်ႉၵေႃႈ ႁႂ်ႈမီးလၢႆးမိုဝ်းၶွင်ပိူၼ်ႈ ဝႃႈႁဝ်းသိုဝ်ႉၼၼ်ႉၼႃႇ ႁဝ်းသိုဝ်ႉၶွင်တႄႉ ဢမ်ႇၸႂ်ႈသိုဝ်ႉၶွင်တူႉ ပီႈၼွင်ႉႁဝ်းၶႃႈ။ မွင်ၵေႃႉၵၢမ်ႇႁၢႆႉ ၵႂႃႇသိုဝ်ႉၺႃးသႂ်ႇၶမ်း တၢင်းၼွၵ်ႈပဵၼ်ၶမ်း တၢင်းၼႂ်းပဵၼ်ၸိုၼ်း ပီႈၼွင်ႉႁဝ်းၶႃႈ။ ၼမ်ႉၼၵ်းမၼ်းၼၵ်းၶိုၼ်ႈမႃးထႅင်ႈ ၵမ်းလိုၼ်းသုတ်း ႁဝ်းတေၵႂႃႇၶၢႆၵေႃႈ ဢမ်ႇမီးၶႃႈ ပီႈၼွင်ႉႁဝ်းၶႃႈ။ မွင်ၵေႃႉၵႂႃႇၺႃးၶမ်းတူႉ မၼ်းပဵၼ်ၼင်ႇၼႆလႄႈ ဢမ်ႇၶႂ်ႈပီႈၼွင်ႉတႆးႁဝ်းၶႃႈလႆႈပဵၼ်ၼေႃႈ။ ႁွမ်သိမ်းၶမ်းလႆႈ ဢူဝ်း တၢၼ်ႇလီလႆႈသိုဝ်ႉတီႈလိၼ်တီႈႁိူၼ်းတီႈယေး ၵေႃႇတင်ႈပုၵ်းတင်ႈ တီႈယူႇတီႈၵိၼ်တီႈသဝ်း ဝႆႉပၼ်တူဝ်ၸဝ်ႈၵဝ်ႇ မိူဝ်းၼႃႈ ဢယွႆႇဢႃႇယုဢသၢၵ်ႈၼမ်ၶိုၼ်ႈ ႁႂ်ႈလႆႈမီးတီႈသေႇႁူဝ်ၼွၼ်း ဢမ်ႇလႆႈႁဵတ်းႁႂ်ႈလုၵ်ႈလၢင်းလုၵ်ႈလၢၼ်လႆႈယၢပ်ႇၸႂ်ၸွမ်း။ ဢုၵ်ႉၸႃႇပိၵ်ႉၸေး ပုၵ်းႁိူၼ်းပုၵ်းယေးဝႆႉ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ် တေမီးတၢင်းမၼ်ႈၵိုမ်းၵႂႃႇၼႃႈ ၶတ်းၸႂ်ၶႃႈ ပီႈၼွင်ႉႁဝ်းၶႃႈ။ ပၼ်ႁႅင်းၸႂ်ၶႃႈ။ ဢၼ်ၼႆႉ ဢမ်ႇလႆႈသင်ႇ ဢမ်ႇလႆႈသွၼ် ပီႈၼွင်ႉႁဝ်းၶႃႈ၊ ဢမ်ႇလႆႈဢွၼ်ႁႂ်ႈပီႈၼွင်ႉတႆးႁဝ်းၶႃႈ လူင်းတဝ်ႇဢုင်တဝ်ႇၽုၼ်ႇမုၵ်ႉၵၼ်ၶႃႈ။ ႁဝ်းၶႃႈယွၼ်းႁႂ်ႈပီႈၼွင်ႉတႆး လႆႈၶိုၼ်ႈယႂ်ႇမၢၵ်ႈမီးၵၼ်ၶႃႈ။ ထိုင်လႆႈမီးတၢင်းၶတ်းၸႂ် ၽၢၵ်ႇတွၼ်ႈယိုၼ်ႈမိုဝ်း သိုပ်ႇသူင်ႇပၼ် ၵူႈမိူဝ်ႈၵူႈဝၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ မိူဝ်ႈၼႆႉ မိူဝ်ႈၼႆႉ ပႆႇလီတေဢဝ်ၽႆးၸပ်းတဵၼ်းတႆႈ ပီႈၼွင်ႉႁဝ်းၶႃႈ။ တႃႇတီႈတေၽႆးၸပ်းတဵၼ်းတႆႈလႆႈ ၼႂ်းလိူၼ် 7 မႂ်ႇ မိူဝ်ႈလဵဝ်ပဵၼ်လိူၼ် 7 မႂ်ႇယဝ်ႉၶႃႈၼေႃႈ။ ၽႆးၸပ်းတဵၼ်းတႆႈ ဝၼ်းပွၵ်ႈတႃႇႁူး ဝၼ်းပုတ်ႉ တီႈ 19 ဝၼ်းႁူဝ်ၶဝ်ႈၶႃႈ ဝၼ်းၼၼ်ႉၼေႃႈ။ တေႃႇငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေး ဢဝ်ၽၢၵ်ႇဝႆႉၼႂ်းပၢၼ်ငိုၼ်း သိုဝ်ႉသႅင်သိုဝ်ႉၶမ်းၵၼ် တီႈလိၼ်တီႈႁိူၼ်းတီႈယေး။ ဝၼ်းၼၼ်ႉ ၶႅမ်ႉလီၼႃႇၶႃႈ။ ပွၵ်ႈတႃႇႁူး ဝၼ်းပုတ်ႉ တီႈ 19 ပဵၼ်ဝၼ်းႁူဝ်ၶဝ်ႈ။ ၵျႃႇသပတေး ဝၼ်းၽတ်း တီႈ 20၊ သွၵ်ႉၵျႃႇ ဝၼ်းသုၵ်း တီႈ 21။ ဝၼ်းၼၼ်ႉ ပဵၼ်လိူၼ် 7 မႂ်ႇ ၶိုၼ်ႈ 15 ၶမ်ႈ ပဵၼ်လိူၼ် 7 မူၼ်း တီႈႁဝ်းတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၸမ်ၸမ်ၼႆႉၶႃႈၼေႃႈ။ ၼႂ်းသၢမ်လုၵ်ႈဝၼ်းၼႆႉ ယဝ်ႉၵေႃႈ ဝၼ်းၸၼေႇ ဝၼ်းသဝ် တီႈ 22 တေပဵၼ်လိူၼ် 7 လွင်ႈ 1 ၶမ်ႈၼၼ်ႉၶႃႈ။ ဝၼ်းၼၼ်ႉ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈၼေႃႈ လိူၼ်မူၼ်း ၶိူဝ်းတႆးႁဝ်းၶႃႈ ပိူၼ်ႈလႄႉၵၼ်ၼႃႇ တႃႇႁဝ်းၶႃႈ တေမီးတၢင်းၵျၢမ်ႇမႃႇ ၶတ်းၸႂ်သူးတွင်းတိူင်း ႁႂ်ႈၼၢမ်ႇၵၢမ်ႇၵျူဝ်ႇၸတႃႇဝႃႇသၼႃႇ ၶွင်ၽႂ်မၼ်း တီႈလႆႈၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၵူဝ်းၵႂၢႆႇတႆႈ လႆႈတႅမ်ႈၼႃႇမ ၸိုဝ်ႈသဵင် ဢယွႆႇ ဢႃႇယု ဢသၢၵ်ႈ ဝၼ်းလိူၼ်ပီၵိူတ်ႇ တႅမ်ႈသႂ်ႇတီႈလႅမ်တဵၼ်းဢၢင်းၽိူၵ်ႇဢၢင်းၶၢဝ်သေလႄႈ ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ႁူပ်ႉထူပ်းၺႃးလိူၼ်မူၼ်း။ ၸိူဝ်ႉၶိူဝ်းတႆးႁဝ်းၶႃႈ ၼပ်ႉယမ်ဝႃႈ ယုမ်ႇယမ်ဝႃႈ ၽူႈၼၼ်ႉ ၸဝ်ႈၼၼ်ႉ ၵေႃႉၼၼ်ႉ ၵူၼ်းၼၼ်ႉ တၵ်းတေလႆႈႁူပ်ႉထူပ်းတၢင်းႁိူဝ်ႈႁိူင်းပိူင်းသႂ် ႁိူဝ်ႈႁိူင်းပိူင်းသႂ် ၸဵမ်မၼေႃးၵၢမ်ႇ မၼေႃးၵၢမ်ႇ မၼ်းမူတ်းမၼ်းသႂ် မၼ်းၸႅတ်ႈမၼ်းၸၢင်ႈ တၢင်းဝူၼ်ႉပိင်ႇၺႃႇၺၢၼ်ႇၵေႃႈ တေလီယဝ်ႉၶႃႈ။ ပိင်ႇၺႃႇၺၢၼ်ႇ တၢင်းဝူၼ်ႉတၢင်းႁဵတ်း မၼ်းတေလီၸွမ်းမႃး၊ တၢင်းလၢတ်ႈတေလီၸွမ်းမႃး။ ယူႇၼႂ်းၵႄႈၵၢင် ၵူၼ်းဢမျႃးတင်းၼမ် ယူႇၸွမ်းၵၼ်သွင်ၵေႃႉ ၽူဝ်မေး ၸွမ်းလုၵ်ႈၸွမ်းလၢင်း တၢင်းဝူၼ်ႉတေလီ တၢင်းလၢတ်ႈတေလီ တၢင်းႁဵတ်းၵေႃႈတေလီ တၢင်းၶီႇၵေႃႈတေယၢၼ် တၢင်းၽၢၼ်ၵေႃႈ တၵ်းတေလႆႈၽၢတ်ႇ။ ၼမ်ႉယၢတ်ႇၽွၼ်းလီ တီႈႁဝ်းၶႂ်ႈႁူပ်ႉထူပ်းထိုၵ်ႇၺႃး ႁဝ်းတၵ်းတေလႆႈႁူပ်ႉထူပ်းထိုၵ်ႇ ၼင်ႇၵၢင်ၸႂ်ၵျိူၵ်ႈပၢၼ်ပဵၼ်ၵူၼ်း။ ၵွပ်ႈပိူဝ်ႈသင်လႃႇ၊ ၵွပ်ႈပိူဝ်ႈႁဝ်းတေလုမ်းလႃးတီႈမၼေႃးၵၢမ်ႇ မၢၵ်ႇႁူဝ်ၸႂ် တၢင်းပၢႆးဝူၼ်ႉ ပိင်ႇၺႃႇၺၢၼ်ႇႁဝ်း ၼၼ်ႉၶႃႈယဝ်ႉ။ ပိူၼ်ႈထိုင်လႄႉၵၼ်တႆႈတဵၼ်းတႆႈဢၢင်း တႆႈဢၢင်းတႆႈတဵၼ်း ႁူပ်ႉထူပ်းၺႃးၼႂ်းလိူၼ်မူၼ်း။ ၽူႈလႂ်ဢမ်ႇႁူပ်ႉထူပ်းထိုၵ်ႇၺႃး ၸွင်ႇႁၼ်ၶႃႈ မၢၵ်ႇႁူဝ်ၸႂ်လပ်းသိင်ႇၽိတ်း ပီႈၼွင်ႉႁဝ်းၶႃႈၼေႃႈ။ ႁၼ်ၵေႃႉလႂ်လီသေ တူဝ်ၸဝ်ႈၵဝ်ႇၵေႃႈဢမ်ႇလႆႈ မီးသေၵေႃႈဢမ်ႇလႆႈ ၽၢၼ်သေၵေႃႈပေႉၵိၼ်ပိူၼ်ႈ မီးသေ တူဝ်ၸဝ်ႈၵဝ်ႇၵေႃႈ ၵႂႃႇသီႇၵေႇသေႇၼႄတေႃႇပိူၼ်ႈ ယႃႉတဝ်ႇၵဝ်ႇတေႃႇပိူၼ်ႈ၊ ပိူၼ်ႈလႆႈမေးလဝ်းၵေႃႈ ဝႃႈႁင်းပိူၼ်ႈ၊ ပိူၼ်ႈလႆႈၽူဝ်လဝ်းၵေႃႈ ဝႃႈႁင်းပိူၼ်ႈ၊ ပိူၼ်ႈလႆႈၽူဝ်မၢၵ်ႈမီးသထေးလူင်ၵေႃႈ ဝႃႈႁင်းပိူၼ်ႈ၊ ပိူၼ်ႈလႆႈမေး တီႈပဵၼ်ၵူၼ်းတုၵ်ႉၶ ၵူၼ်းၽၢၼ်ၵေႃႈ ဝႃႈႁင်းပိူၼ်ႈ။ ၼၼ်ႉၵွပ်ႈပိူဝ်ႈဝႃႈ မၢၵ်ႇႁူဝ်ၸႂ် တူၵ်းယူႇၼႂ်းတၢင်းတီႈလပ်းသိင်ႇၽိတ်း ဢမ်ႇလႆႈႁၼ်တၢင်းဢယေးယႂ်ႇ လွင်ႈလိူၼ်မႂ်ႇ လွင်ႈလိူၼ်မူၼ်း ပၢၼ်ပဵၼ်ၵူၼ်း ထိုင်လႆႈတူၵ်းယူႇၼႂ်းတၢင်းတီႈလပ်းသိင်ႇၽိတ်း။ ပေႃးၸိူင်ႉၼင်ႇၼၼ် ပုတ်ႉထပရိသၢတ်ႈၶိူဝ်းတႆး ၸဵမ်ယိင်းၸဵမ်ၸၢႆး ၸဵမ်ၼုမ်ႇၸဵမ်ထဝ်ႈ ၼပ်ႉယမ်ၵူဝ်းၵႂၢႆႇဢဝ် ၵုင်ႇၵုၼ်းမုၼ်ငဝ်းသြႃႇၸဝ်ႈ ဝၼ်းလိူၼ်မူၼ်း ပိူၼ်ႈလႄႇၵၼ်ၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီ ၵွင်းမူးၵုသူဝ်ႇ သၢင်ႈပႃႇရမီႇၵၼ်ဝႆႉ။ ပေႃးၸိူင်ႉၼင်ႇၼၼ် တႃႇဝုၼ်ႇပုၼ်ႈၽွၼ်း တေတႆႈပၼ်တႃႇတူဝ်ႁဝ်း ၼႃႈႁိူၼ်းႁဝ်း လုၵ်ႈလၢင်းလုၵ်ႈလၢၼ်ႁဝ်း ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ တေတႆႈ ၽွမ်ႉၽဵင်ႇၽွမ်ႉႁူမ်ႈၵၼ် ၺႃးလိူၼ်မူၼ်း ပဵၼ်ပုၼ်ႈၽွၼ်းလီၼႃႇဢေႃႈ ပီႈၼွင်ႉႁဝ်းၶႃႈ။ ၼႃႈႁိူၼ်းတႃယေးလႂ် ၽူဝ်ပဵၼ်ၽူႈဢၼ်ႁူဝ်ထူဝ်းတၢင်းၼႄႇ မေးပဵၼ်ၽူႈဢၼ်ႁူဝ်ထူဝ်းတၢင်းၼႄႇ လႆႈၵႂႃႇၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇတႆႈ ယႃႇပေလႆႈၵၢတ်ႇလႆႈၵျႃႉ လိူၼ်ၸဵတ်းမူၼ်း ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 21 ၼႆႉၶႃႈ။ တႆႈၵၢင်ၼႂ်လႆႈ ၵၢင်ၶမ်ႈလီၶႃႈဢေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇၼႂ်းဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ႁူမ်ႈလူၺ်ႈၵမ်တႅမ်ႈ ၶွင်တႄႉတႄႉ ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်း ပွင်ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်လႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ပေႃႈလုင်းၽူၼ်း ႁူမ်ႈႁွမ်းပွင်လႆႈတီႈၼၼ်ႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူႈပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈဢေႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႈ ပီႈၼွင်ႉတၢင်းပႃႇသၢင်းၼေႃႈ မႃးၼႂ်းဝဵင်းလမ်းပုၼ်းၶႃႈ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း ၸွမ်တွင်း သၼ်ပတွင်း မႄႈဝၢင်း မႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းၸွမ်တွင်း တၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈ ႁူင်းယႃသႄႉယုင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈၼႃးၸွၼ်း မႄႈလႃးၼွႆႉ မႃးၼႂ်းဝဵင်းမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူးၵွပ်ႉလိၵ်ႈ ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇၼၼ်ႉၶႃႈ။ ပီႈၼွင်ႉတၢင်းမႄႈလိမ်း မႄႈတႅင်ၵေႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းပွင်လႆႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉလႆႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ၵျေႃႇလႄး ၶၢမ်ႈပူၼ်ႉၽႆးလႅင်ၽႅပ်ႉမႅပ်ႉမႃး ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင် ယူႇၽၢႆႇၶႂႃမိုဝ်း ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ၵူၺ်းၼႃႇ တႃႇဝုၼ်ႇပုၼ်ႈၽွၼ်း ဝၼ်းမိူဝ်ႈၼႆႉတႄႉ ၸိူဝ်းၸႃႉလႆႈၵႂႃႇၽိတ်ႈပၢင်းပုၵ်ႈၸေႃႇမႃးဝႆႉ မိူဝ်ႈၼႆႉ ပႆႇလီတေဢဝ်ၽႆးၸပ်းတဵၼ်းတႆႈ ၵွပ်ႈပိူဝ်ႈဝႃႈ ပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 17 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 7 မႂ်ႇၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ၵွပ်ႈပိူဝ်ႈဝႃႈ လိူၼ် 7 ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်ငိူင်ႉဝႄႈ လိူၼ် 7 ငိူင်ႉဝႄႈလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈဢေႃႈ။ မိူဝ်ႈၼႆႉပဵၼ်ဝၼ်းပႅတ်ႈၼေႃႈ။ ပၢႆပေႃးမိူဝ်ႈၼႆႉ တၢင်းတီႈဢမ်ႇလီ ၶိတ်ႉတူၵ်းသႂ်ႇ ဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈ ယုၵ်ႉၼေႃႈ ယုၵ်ႉၼၼ်ႉ ၶိတ်ႉတူၵ်းသႂ်ႇၼင်ႇပၢတ်ႈသၢမ် ၸိုဝ်ႈဝႃႈ မရၼယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်ပႃး တေလႆႈလူႉႁၢႆတၢႆပႅတ်ႈၵၼ်ၶႃႈ။ ယဝ်ႉၵေႃႈ တၢင်းတီႈဢမ်ႇလီ တူၵ်းယူႇၼႂ်းၵႄႈသဵၼ်ႈတႃႈသၢႆတၢင်း ဢမ်ႇလီႁႅၼ်းၶူဝ်းၵုၼ်ႇ ၵႂႃႇၵႃႉမိူင်းၵႆ ဢွၵ်ႇၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉမၼ်းၼမ်ႉလူင် လွင်ႈၼႆႉၵေႃႈ လီငိူင်ႉဝႄႈၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႇၸေႇ ဢမ်ႇလီၼႃႈ ၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉမၼ်ႈၵႅၼ်ႇၶိၼ်းၵၼ် တႄႇၼႃႈႁိူၼ်းတႃယေး တေႃႇၶူဝ်းလဵင်းယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး ဢမ်ႇလီႁဵတ်းၶႃႈ။ လိူၼ် 7 လိူၼ်ၵိၵ်ႉၼေႃႈ ၵမ်းလႆႈယူႇၵေႃႉတီႈၵေႃႉတၢင်းၶႃႈ။ ၵၢၼ်တႄႇၼႃႈႁိူၼ်းၼၼ်ႉ ပိူၼ်ႈလူဝ်ႇယူႇၸွမ်းၵၼ် ဢမ်ႇၸႂ်ႈဝႃႈယူႇၵေႃႉတီႈၵေႃႉတၢင်း ပဵၼ်ၼင်ႇၼႆၶႃႈ။ ၶိူဝ်းတႆးႁဝ်း ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး တေလႆႈၽႄႈၵႂႃႇၼႃႈလူး တႅပ်းတတ်းၸႂ်ဢဝ်ၵၼ်ပဵၼ်ၽူဝ်ပဵၼ်မေးၼၼ်ႉၵေႃႈ ယိူင်းမၢႆၵွၼ်ႇ ၼင်ႇႁိုဝ်တေမီးလုၵ်ႈ ၼင်ႇႁိုဝ်တေမီးလၢၼ်လူး ဢမ်ႇၸႂ်ႈဝႃႈတႄႇၼႃႈႁိူၼ်းတႃယေး ၵဝ်ဢထၢင်ႇယႂ်ႇတေႃႇငိုၼ်းမႂ်း ၵဝ်ဢထၢင်ႇယႂ်ႇပီႈၸေးတေႃႇၵေႃႉၼၼ်ႉၵေႃႉၼႆႉ ဢထၢင်ႇ တေႃႇယႂ်ႇတေႃႇၵေႃႉၼၼ်ႉ ၵဝ်တေပႂ်ႉၵိၼ်လၢႆ မႂ်းႁႃလဵင်ႉၵဝ် ဢမ်ႇၸႂ်ႈၼင်ႇၼၼ်ၶႃႈ။ ၵၢၼ်တႄႉၼႃႈႁိူၼ်းတႃယေး ဝႃႈၼၼ်ၵေႃႈ ၵူၼ်းသွင်ၵေႃႉ တေလႆႈတိူင်ႇပၢင်ႇပၢင်ႇၵုမ် ႁူႉၸၵ်းၶျေႃႉယွမ်းတေႃႇၵၼ် မီးတၢင်းႁတ်းႁၢၼ် ပႃးဢဝ်ၼႃႈႁိူၼ်းၼႃႈၵၢၼ် ၶိုၼ်ႈယႂ်ႇၵႂႃႇၼႃႈ။ ၶိူဝ်းတႆးႁဝ်းပဵၼ်ၼင်ႇၼႆၼေႃႈ။ မိူဝ်ႈလွင်ႈမၢဝ်ႇလွင်ႈသၢဝ် လွင်ႈတႄႉၼႃႈႁိူၼ်း လိူၼ် 7 ပိူၼ်ႈႁဵတ်းၶႃႈ။ ဢွၼ်တၢင်းတီႈတႄႉ ၶဝ်ဝႃႈပီၼႆႉမီးဢေႃႈၶႃႈ တေမီးၵေႃႈ ပုၼ်ႉဝၢႆးဢွၵ်ႇဝႃႈ လိူၼ် 12 ပုၼ်ႉၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၽီဢေႃႈ ဢမ်ႇလီတႄႇၸႃႉ မီးမႃႇသႃႇပၢင်သွမ်း ၽင်ၽီၽဝ်ၽီ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဝၼ်းမိူဝ်ႈၼႆႉ ငိူင်ႉဝႄႈၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉၶျႆးပရႃႇၵၢၼ် မိူင်းၽၢင်ၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပီႇၸေႇ ဝုတ်ႉထုငိုၼ်း ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီႇ ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင်ၼေႃႈ။ မႄႈလဵင်ႉမိူင်းၽၢင်ၶႃႈ တေႃႉငိုၼ်းၶမ်းၽၢၵ်ႇဝႆႉ ဝၼ်းပုတ်ႉတႁူး ထီႉ 19 ၼၼ်ႉၼေႃႈ ပဵၼ်ဝၼ်းႁူဝ်ၶဝ်ႈၶႃႈ။ ၵၢင်ၼႂ် 9 မူင်း တေႃႇထိုင် 10 မူင်းၶႂၢႆး ၼႂ်းၵႄႈၵၢင်ၼႆႉ ၶႅမ်ႉၼႃႇၶႃႈ။ ပၢတ်ႇၼႆႉ ပိူၼ်ႈလႆႈၼပ်ႉတွၵ်ႇငိုၼ်းသႅၼ်ၶႃႈ မႄႈလဵင်ႉတၢင်းမိူင်းၽၢင်ၼေႃႈ။ ပီႈၼွင်ႉတၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်း ႁူမ်ႈႁွမ်းပွင်လႄႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈဝၢၼ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇပုၵ်ႈၸေႃႇၶွင်တႄႉတႄႉ ႁူမ်ႈႁွမ်းပွင်လႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇ သိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် ယူႇၸပ်းသဵၼ်ႈတၢင်းလူင်ၼႆႉၶႃႈ။ ပေႃးလုၵ်ႉၵဵင်းလၢဝ်ၵႂႃႇမႄႈတႅင် ယူႇၽၢႆႇၶႂႃမိုဝ်း၊ လုၵ်ႉမႄႈတႅင်မႃးၵဵင်းလၢဝ် ယူႇၽၢႆႇသၢႆႉမိုဝ်း သႅင်ႇၸရိယႃႇ သိင်ႇၵိူဝ်ႇၶႃႈဢေႃႈၼေႃႈ။ တၢင်းမိူင်းပၢဝ်ႉၵေႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၼႃႈတုင်ႇဝဵင်းၸေႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပီႇၸေႇ ဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ ပေႃးယူႇတၢင်းပဵင်းလူင်လၵ်းတႅင်ႇ ႁူမ်ႈႁွမ်းပွင်လႆႈတီႈသႅင်ႇၸိၼ်းၸႅင်ႈၸေႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈသႅင်ႇၸိၼ်းၸႅင်ႈၸေႈ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႈပဵင်းလူင်ၼၼ်ႉဢေႃႈ။ ပေႃးၼႂ်းဝဵင်း ဝဵင်းႁႅင်း ပၢင်ပေႃႇ ၵွင်းလူမ်း မူင်ႈပွၵ်ႉ ပီႈၼွင်ႉတၢင်းသႅၼ်ႁႆမႁႃထၢတ်ႈ မႃးတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆးၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းဝၼ်းတၼင်းလႃႇ ဝၼ်းၸၼ် သီလူတ်ႉလႃးၵႃးၶီႇ သီထူင်ပႅၵ်ႉတိူၵ်ႈပႅၵ်ႉ ၼုင်ႈၶူဝ်း ႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းတၼင်းလႃႇ ဝၼ်းၸၼ် ပိူၼ်ႈလႄႉၵၼ်ငိူင်ႉဝႄႈသီလႅင်ၶႃႈ။ ဢၼ်ၼႃႈဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႂ်ႉ သီၶဵဝ်ၶႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းၼႂ်းထူင်ၼႂ်းထွင်း တေႁွမ်ပွင်ၼမ်လိူင်ႇလႆႈ လႄႉၵၼ်သုင်းသွင်ႇၸႂ်ႉ သီပိူင်မၢၵ်ႇၸွၵ်း သီလိူင်ထဝ်း သီလမ် သီသွမ်ႇၼုမ်ႇ။ ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ် လႄႉၵၼ်သုင်းသွင်ႇၸႂ်ႉ သီသွမ်ႇထဝ်း သီၶမ်း သီၶွင်ႇ ၼၢမ်ၵၢမ်ႇၵျူဝ်ႇၸတႃႇ ၵူၼ်းတၼင်းလႃႇ ဝၼ်းၸၼ်ၶႃႈၼေႃႈ။ သီလူတ်ႉလႃးၵႃးၶီႇ ပိူၼ်ႈၵေႃႈလႄႉၵၼ်ငိူင်ႉဝႄႈသီလႅင်ၶႃႈၼေႃႈ။ ၵူၺ်းၼႃႇဝႃႈ ပေႃးၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႉတႃႇႁူးၵၢင်ဝၼ်း သိုဝ်ႉဝၼ်းပွၵ်ႉတႃႇႁူး ဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ။ ၵူၼ်းတၼင်းလႃႇ ဝၼ်းၸၼ် လႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ပေႃးႁဝ်းၶႃႈပဵၼ်ၵူၼ်း လုၵ်ႈဝၼ်းတၼင်းလႃႇ ဝၼ်းၸၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီၶႃႈ ႁူမ်ႈႁွမ်းပွင်လႄႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈဢေႃႈ။ မႄႈၶၸၢၼ်ႉ ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈလူး ပေႃးၸေးလေး ႁဵတ်းဢီႈသင်လီဢမ်ႇလီ ႁဵတ်းဢီႈသင်ၶႃႈ တေလဵင်ႉၸဝ်ႈတီႈၸဝ်ႈတၢင်းလႆႈဝၼ်းလႂ် လႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလွင်ႈမုၼ်တူၼ်ႈၸႂ်ပၼ်ဝႃႈ ၵၢၼ်ပဵၼ်ၼၢင်းယိင်းပဵၼ်သၢဝ် ပိူၼ်ႈဝႃႈၵၼ်ၼင်ႇႁိုဝ် ဢၼ်ၼႆႉ ဢမ်ႇလႆႈသႄႉလႆႈၼႄးၽႂ်ၶႃႈၼေႃႈ။ ၵွပ်ႈပိူဝ်ႈတုၵ်းယွၼ်းၵၼ်မႃးတင်းၼမ် ယွၼ်းပိုတ်ႇၽုၺ်ႇလွင်ႈမုၼ်တူၼ်ႈၸႂ်ပၼ်သေလႄႈ သျႄးပၼ်ၼမ်ၼမ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249. ၶဝ်ၸႂ်လဵၵ်ႉ သၢဝ်ၸိူၵ်ႈၶိူဝ်းပိူၼ်ႈ သၢဝ်လိုမ်းၸိူဝ်ႉၸၢတ်ႈၵဝ်ႇ သၢဝ်မေႃလၢတ်ႈၵဝ်ႇ သၢဝ်ၶၢႆသႅင် သၢဝ်ၽႂ်ဢမ်ႇယွၵ်ႇ သၢဝ်ၶိုၼ်ႈၸွင်ၼုင်ႈၶၢဝ် သၢဝ်ႁၢင်ႈလီ ပဵၼ်သၢဝ်ၶဝ်ႈပွႆး သၢဝ်ပိူၼ်ႈၸွႆႈ ပဵၼ်သၢဝ်မီးမႆႈ သၢဝ်ပႆတၢင်းပႆတီႈ ပဵၼ်သၢဝ်ဝူၼ်ႉၵႃး သၢဝ်ပႃးထုင်ႉလင် သၢဝ်ၵူၼ်းလီ သၢဝ်ဢဝ်သလီ သၢဝ်ဝႆႉၵႃႈၶၼ် သၢဝ်တႃတူၺ်း ပဵၼ်သၢဝ်ၼွၼ်းဝၼ်း သၢဝ်တႃမၼ်း သၢဝ်တူၺ်းဢမ်ႇဢိမ်ႇ သၢဝ်တွပ်ႇ သၢဝ်ထဵင် သၢဝ်ၶႅၼ်ႇၸူး သၢဝ်မီးတၢင်းႁူႉ သၢဝ်ဢမ်ႇသူပ်းဢမ်ႇသဵင်ႈ သၢဝ်မၢၼ်ႈယႂ်ႇ ပဵၼ်သၢဝ်တဵင်ၸႃး သၢဝ်ဢၢႆႈႁႃး တေပဵၼ်ၸိူင်ႉႁိုဝ် မၢင်ၽဝ်ႇတေၵႂႃႇလႆႈမိူဝ်းၺႃး ႁၢႆႉသေပိူၼ်ႈတင်းမိူင်းၵေႃႈ ပႆႇႁူႉလႆႈ။ သၢဝ်ငဝ်ႈ သၢဝ်မိူင်း သၢဝ်မွင်းမၢဝ် သၢဝ်ပဝ်ႇ သၢဝ်ဢိဝ် သၢဝ်ပၢင်လွင် သၢဝ်ၶိုၼ်ႈၸွင် ပဵၼ်သၢဝ်ယိင်းငႄႈ သၢဝ်ဢမ်ႇမီးမႄႈ သၢဝ်ၸႂ်လဵၵ်ႉ သၢဝ်ၸိူၵ်ႈၶိူဝ်းပိူၼ်ႈ သၢဝ်လိုမ်းၸိူဝ်ႉၸၢတ်ႈၵဝ်ႇ သၢဝ်မေႃလၢတ်ႈၵဝ်ႇ သၢဝ်ၶၢႆသႅင် သၢဝ်ၽႂ်ဢမ်ႇယွၵ်ႇ သၢဝ်ၶိုၼ်ႈၸွင်ၼုင်ႈၶၢဝ် သၢဝ်ႁၢင်ႈလီ ပဵၼ်သၢဝ်ၶဝ်ႈပွႆး သၢဝ်ပိူၼ်ႈၸွႆႈ ပဵၼ်သၢဝ်မီးမႆႈ သၢဝ်ပႆတၢင်းပႆတီႈ ပဵၼ်သၢဝ်ဝူၼ်ႉၵႃး သၢဝ်ပႃးထုင်ႉလင် သၢဝ်ၵူၼ်းလႄႈ သၢဝ်ဢဝ်သလီ သၢဝ်ဝႆႉၵႃႈၶၼ် သၢဝ်တႃတူၺ်း ပဵၼ်သၢဝ်ၼွၼ်းဝၼ်း သၢဝ်တႃမၼ်း သၢဝ်တူၺ်းဢမ်ႇဢိမ်ႇ သၢဝ်တွပ်ႇ သၢဝ်ထဵင် သၢဝ်ၶႅၼ်ႇၸူး သၢဝ်မီးတၢင်းႁူႉ သၢဝ်ဢမ်ႇသူပ်းဢမ်ႇသဵင်ႈ သၢဝ်မၢၼ်ႈယႂ်ႇ ပဵၼ်သၢဝ်တဵင်ၸႃး သၢဝ်ဢၢႆႈႁႃး တေပဵၼ်ၸိူင်ႉႁိုဝ် မၢင်ၽဝ်ႇတေၵႂႃႇလႆႈမိူဝ်းၺႃး လီသေပိူၼ်ႈတင်းမိူင်းၵေႃႈ ပႆႇႁူႉလႆႈ။ တေဢဝ်မေးႁၢင်ႈၵေႃႈ ၽူဝ်ဢမ်ႇလီလႄႈ ပိူၼ်ႈၸွင်ႇပႅတ်ႈ မေးႁၢင်ႈၵူၼ်းလီၸၢႆး တိုၵ်ႉႁႃယူႇဢိူဝ်ႈ။ တေဢဝ်မေးႁၢင်ႈၵေႃႈ ၽူဝ်ဢမ်ႇလီလႄႈ ပိူၼ်ႈၸွင်ႇပႅတ်ႈ မေးႁၢင်ႈၵူၼ်းလီၸၢႆး တိုၵ်ႉႁႃပႆႇၺႃး။ တေဢဝ်မေးမၢႆးဢွၼ်ၽူဝ်တၢႆ ၸၢႆးၵူဝ်မၼ်းမီးၽၼ်းၼႃႈၽႃႈ။ တေႁႃသၢဝ်လူင်ယႂ်ႇသေႁဝ်း လၢတ်ႈၵဝ်တူၺ်းၵေႃႈ ဢမ်ႇပေႉလႆႈ ႁၵ်ႉဢမ်ႇႁၵ်ႉၵေႃႈ ၸၢင်ႈမေႃၵဝ်ယွၵ်ႇလႄႈ။ တေႁႃၽူႈယိင်းၵႃႉမိူင်းၵႆ ၸၢႆးၵူဝ်ပဵၼ်ပေႃႈၶိင်းလုၵ်ႈဢွၼ်ႇ။ တေႁႃၽူႈယိင်းၵေႃႉမေႃသွၼ် သမ်ႉၵူဝ်လႆႈႁၢမ်ငိုၼ်းၸွမ်းထူဝ်း။ တေႁႃၽူႈယိင်းတၢင်းႁူႉယႂ်ႇ သမ်ႉၵူဝ်ဢမ်ႇထွမ်ႇဢဝ်ၵႂၢမ်းၽူဝ် ဝူၼ်ႉသင်လီၵူဝ် ၸၢႆးၸင်ႇပဵၼ်မၢဝ်းလူင်။ ၸူမ်းတႄႉတႄႉၶႃႈ ၶႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်းၵေးၸူးယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈၼေႃႈ တီႈလႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၸႃႇၵမဵတ်ႉတႃႇ မင်ႇၵလႃႇပၼ် လုၵ်ႈလၢၼ်ပီႈၼွင်ႉတႆး။ ဢူဝ်း လႆႈထွမ်ႇလႆႈယိၼ်း လႆႈႁူပ်ႉလႆႈထူပ်း လႆႈထိုၵ်းလႆႈၺႃး လႆႈမီးတၢင်းၵျိူဝ်းၸႃး ၸွႆႈၵၼ်သိုပ်ႇသၢၼ် ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢွၵ်ႇၵႂၢမ်းၶႃႈ တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ် ပီႈၼွင်ႉႁဝ်းၶႃႈၼေႃႈ။ ၼၢင်းယိင်း ၵူၼ်းၸၢႆးတေလိူၵ်ႈ ၸႂ်ႈဝႃႈ ၵိုင်ႇၵၢင်ႇၵရိူတ်ႇၵရၢတ်ႇ ၶီႈလိုတ်ႈသႂ်ႇတဝ်ႈလဝ်ႈ ဢဝ်မၢၵ်ႈၵၼ် ပဵၼ်ၽူဝ်ပဵၼ်မေး မၼ်းၸႂ်ႈငၢႆႈငၢႆႈလူး။ ၵူၼ်းႁဝ်း လုၵ်ႈၵေႃႉပေႃႈၵေႃႉမႄႈ တၢင်းပဵၼ်ယူႇ တႄႇငဝ်ႈမႃး မၼ်းၸႂ်ႈမိူၼ်ၵၼ်ၶႃႈ။ ပေႃးဢမ်ႇမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် ယူႇၸွမ်းၵၼ် ၵူၼ်းမေႃၶဝ် တမ်းပႆႇတၼ်းလမ် မီးဢၶႃႈ ထၢမ်ၽေၽီၸေးၵၼ်ၼေႃႈ ထၢင်ႇလဵၵ်ႉထိူမ်လူင် တေႃႇၵၼ်ၼေႃႈ ၼၼ်ႉလူး။ ပေႃးၸိူင်ႉၼင်ႇၼၼ်ၵေႃႈ ၵုသူဝ်ႇလႄႈ ဢၵုသူဝ်ႇ ပႃႇရမီႇ ႁူမ်ႈၽွမ်ႉပွင်ၵၼ်မႃး ၸၢတ်ႈဢွၼ်လႄႈ ပၢၼ်ဢွၼ် သၢင်ႈၸွမ်းၵၼ်မႃး ၸွင်ႇၵွႆႈယူႇၸွမ်းၵၼ်လႆႈ တေႃႇၸူဝ်ႈတေႃႇပၢၼ် တေႃႇပေႃးမီးလုၵ်ႈ တေႃႇပေႃးမီးလၢၼ် တေႃႇပေႃးလႆႈမီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေးႁဝ်းလူးၼေႃႈ။ ပီႈၼွင်ႉႁဝ်းၶႃႈ ပၼ်ႁႅင်းၸႂ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႉ ပွင်ပိတ်ႉၸေးဝုတ်ႉထု ငိုၼ်းပုၵ်ႉ ၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉ တႃႇဝုၼ်ႇပုၼ်ႈၽွၼ်း တေၽႆးၸပ်းတဵၼ်းတႆႈ ၼႂ်းလိူၼ် 7 မူၼ်းသွၵ်ႉၵျႃး ဝၼ်းသုၵ်း တီႈ 21 ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇတီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းႁူၺ်ႈၶႆႈ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၶိဝ်ပဝ်ႇ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈဢေႃႈ။ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇတၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်းၶႃႈဢေႃႈ။ ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်ပိတ်ႉၸေးဝုတ်ႉထု ငိုၼ်းလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း လိူၼ် 7 မႂ်ႇ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ လူင်းၼႃႈၵၢၼ်မႂ်ႇ မီးဝၼ်းပုတ်ႉတႁူး ဝၼ်းပုတ်ႉ တီႈ 19 ဝၼ်းႁူဝ်ၶဝ်ႈၵျႃႇသပတေး ဝၼ်းၽတ်း တီႈ 20 သွၵ်ႉၵျႃႇ ဝၼ်းသုၵ်း တီႈ 21 လိူၼ် 7 မူၼ်း ဝၼ်းၸၼေႇ ဝၼ်းသဝ် တီႈ 22 လိူၼ် 7 လွင်ႈ 1 ၶမ်ႈၼၼ်ႉၶႃႈ။ ဢၼ်ၼႆႉ လူင်းၼႃႈၵၢၼ်မႂ်ႇ ယဝ်ႉၵေႃႈ သိုဝ်ႉလူတ်ႉလႃးၵႃးၶီႇၵၼ် လဵင်ႉၸဝ်ႈတီႈၸဝ်ႈတၢင်း တေမီးသွင်လုၵ်ႈဝၼ်း ၸမ်ၸမ်ၼႆႉၵေႃႈ ၵျႃႇသပတေး ဝၼ်းၽတ်း တီႈ 20 လႄႈ ဝၼ်းၸၼေႇ ဝၼ်းသဝ် တီႈ 22 လိူၼ် 7 လွင်ႈ 1 ၶမ်ႈၼၼ်ႉၶႃႈ။ ဢၼ်ၼႆႉ လဵင်ႉၸဝ်ႈတီႈၸဝ်ႈတၢင်းၼေႃႈ။ ၶၢႆႉတီႈယူႇတီႈၵိၼ်ၵေႃႈ ပုတ်ႉတႁူး ဝၼ်းပုတ်ႉ တီႈ 19 ၵျႃႇသပတေး ဝၼ်းၽတ်း တီႈ 20 ၸၼေႇ ဝၼ်းသဝ် တီႈ 22 ဢၼ်ၼႆႉ တႃႇဝုၼ်ႇပုၼ်ႈၽွၼ်း ၶၢႆႉတီႈယူႇတီႈၵိၼ်ၶႃႈ။ ပီႈၼွင်ႉဝဵင်းၵဵင်းႁၢႆးၼေႃႈ တေႃႇငိုၼ်းၶမ်းၽၢၵ်ႇၵွၼ်ႇ ဝၼ်းပုတ်ႉတႁူး ဝၼ်းပုတ်ႉ တီႈ 19 ၼႆႉ ၶႅမ်ႉလီၼႃႇ ဝၼ်းႁူဝ်ၶဝ်ႈၼၼ်ႉၼေႃႈ။ ပၢတ်ႈၼႆႉ ပိူၼ်ႈလႆႈၼမ်ၶႃႈ။ ပၢတ်ႈမိူဝ်ႈလဵဝ် ပိူၼ်ႈၵႂႃႇပုၵ်ႈၸေႃႇၵၼ် တီႈလဵၼ်ႇႁႃႈ ၸၵ်းသၢၼ်ၶႃႈ။ လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ปตท. တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇတၢင်းလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ။ ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထု ငိုၼ်းလႆႈတီႈၼၼ်ႈ။ တၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 ၼၼ်ႉၶႃႈ။ သဵၼ်ႈတၢင်းၶိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပေႃးယူႇၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်း ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ ႁူမ်ႈႁွမ်းပွင်လႆႈ ပုၵ်ႈၸေႃႇလႆႈတီႈၼၼ်ႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ တီႈလႆႈႁူမ်ႈႁွမ်းပွင် ပိတ်ႉၸေးဝုတ်ႉထု ငိုၼ်းၵၼ်ၶဝ်ႈမႃးထႅင်ႈ။ တႃႇၼတၢင်းလီ တႃႇၼတၢင်းလီ ၵွင်းမူးၵုသူဝ်ႇ ၸၢႆးၵၼ်ႇတမႃႇ ႁူမ်ႈလူၺ်ႈၼၢင်းၼိင်ႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႉ ပွင်ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် 7 ၶၼ် 70 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ဢၼ်ၼႆႉၵေႃႈ ၸိုဝ်ႈဝႃႈ မႄႈပီး လူႇပၼ် ၵေႃႉတီႈပဵၼ် ပေႃႈလုင်းၸၼ်တႃႇ မႄႈယိင်းၶႃႈ။ ပဵၼ်ဝုတ်ႉထု ငိုၼ်းသၢင်ႈပႃႇရမီႇ ႁူမ်ႈႁွမ်းပွင်ၵၼ်မႃးထႅင်ႈ 6 ၶၼ် 2 ပျႃး 62 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ ပီႈၼွင်ႉႁဝ်းၶႃႈ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၶွင်တႄႉတႄႉ ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလႆႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး ပီႈၼွင်ႉတၢင်းၼိူဝ်လွႆ ၸႃႉၸိူဝ်းၼႆႉၼေႃႈ မႃးၼႂ်းဝဵင်းပၢင်မၢၵ်ႇၽႃႉ ဢမ်ႇၼၼ် တေၵႂႃႇတီႈဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်းၶႃႈ။ ႁူမ်ႈႁွမ်းပွင်တီႈၼၼ်ႈ ပုၵ်ႈၸေႃႇတီႈၼၼ်ႈ တေၵႂႃႇႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ ၵေႃႈလႆႈၼေႃႈ။ ပေႃးၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ ႁူမ်ႈႁွမ်းပွင်လႄႈ ပုၵ်ႈၸေႃႇၵူဝ်းၵႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ တၢင်းဝဵင်းၶုၼ်ယူမ်းၵေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၵႆႈမၢဝ်ႇ ႁွင်ႉဝွၵ်းဝၢၵ်ႇဝႃႈ သၢဝ်ၼႆႉပဵၼ်ၼင်ႇႁိုဝ်ၼေႃႈ။ ၵမ်းၼႆႉၵေႃႈ သၢဝ်ၶႃႈ တေႁွင်ႉဝႃႈ မၢဝ် မၢဝ်ႇ မၢဝ်ႇၼႆႉ ပဵၼ်ၼင်ႇႁိုဝ် ထွမ်ႇငိၼ်းၸွမ်းၵၼ်ထႅင်ႈပုၵ်ႈၼိုင်ႈၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၶႃႈ ၸူမ်းတႄႉတႄႉၶႃႈ ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းၵေးၸူး ယႂ်ႇယႂ်ႇၼမ်ၼမ်ၼေႃႈ။ ၼၢင်းယိင်းၵေႃႈ ပဵၼ်ၵူၼ်းမီးမၢၵ်ႇႁူဝ်ၸႂ် မိူၼ်ၼင်ႇၵၼ်လူးၼေႃႈ၊ ပဵၼ်ၵူၼ်းမီးပေႃႈမီးမႄႈ မီးတၢင်းယဵၼ်ႇငႄႈ ပၢၼ်ပဵၼ်ၵူၼ်း၊ ပိူၼ်ႈၵေႃႈ ဢမ်ႇၵိုင်ႉၵၢင်ႉ လႃႈလီႈၵလိုတ်ႈၵလၢတ်ႈ ဢဝ်ၽႂ်မႃးပဵၼ်ၽူဝ်ၵေႃႈလႆႈလူး၊ ပၢၼ်ပဵၼ်ၵူၼ်းမၼ်းလီၵူဝ်ၼႃႇ မွင်ၵေႃႈ ၵိုင်ႉၵၢင်ႉလႃႈလီႈလိူၵ်ႈၵႂႃႇ ၸွင်ႇၼၼ်ၶႃႈ။ ၵႂႃႇပဵၼ်မၢၵ်ႇၵေႃႈလုင်းပိူၼ်ႈၼႃႇၶႃႈ။ ပေႃးပိူၼ်ႈဢိမ်ႇပိူၼ်ႈၸၢၼ်ႈ ပိူၼ်ႈၵေႃႈပိတ်းလူင်းႁိူၼ်းၼႃႇ တေႃႇၶူဝ်းလဵင်ႉလႅၼ်ပၢႆ ပေႃးတေဢမ်ႇတၼ်းၼၼ်ႉလူး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၼၢင်းယိင်းပိူၼ်ႈၵေႃႈ မေႃလိူၵ်ႈမိူၼ်ၼင်ႇၵၼ်ၼၼ်ႉၼေႃႈၼႃႇ။ မိူၼ်ၼင်ႇႁွင်ႉဝွၵ်းဝၢၵ်ႇၵၼ် ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝဵင်းလမ်းပၢင်းၶႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ၽွင်းပိတ်ႉၸေးဝတ်ႉထုငိုၼ်းလၢႆး တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇ ၸုမ်းႁိမ်းၵဵတ်ႉၵႃႇ တႃႈလူတ်ႉမႄႈထႃႈ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈၼေႃႈ။ ႁိမ်းၵဵတ်ႉၵႃးၼၼ်ႉ ၵမ်းလဵဝ်ဢႃႉ ပီႈၼွင်ႉႁဝ်းၶႃႈ။ ပေႃးယူႇတၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉၶႃႈဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႈ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈဢေႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 18 ၼႂ်းလိူၼ်ႁူဝ်တီႈ 6 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃး ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ် 7 မႂ်ႇ ၶိုၼ်ႈ 12 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈ ပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈ ၵျွင်းဝတ်ႉၽြႃးသိင် ၸႄႈတွၼ်ႈၵဵင်းမႆႇ တီႈႁဝ်းၶႃႈၵႂႃႇပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ပုၵ်ႉၸေႃႇလႆႈတီႈမႄႈပႃႈဝၼ်းၼ ပေႃႈလုင်းၽူၼ်း ႁူမ်ႈႁွမ်းပွင်လႆႈ သၢင်ႈပႃႇရမီႇၸွမ်းၵၼ်လႆႈ။ ဢမ်ႇၼၼ် တေၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၵေႃႈယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ တၢၼ်ႇတၢၼ်ႇယႃႇယႃႇ ၵေႃႈႁဵတ်းလႆႈယူႇၶႃႈ။ ၵူၺ်းၼႃႇဝႃႈ ဢၢင်ႇၵႃႇၶိူဝ်းတႆးႁဝ်း ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈ ၵူႈၸိူဝ်ႉၵူႈပိူင်ၶႃႈ ၽူင်းၼႃႇလီႇ လူတ်ႉလႃးၵႃး ၶီႇၸၢၵ်ႈ ထႆၸၢၵ်ႈ ယဵပ်ႉၶူဝ်း ၶိူဝ်းတႆးႁဝ်း ပိူၼ်ႈလႄႇၵၼ်သိုဝ်ႉ ႁူပ်ႉထူပ်းၺႃး ဝၼ်းဢၢင်ႇၵႃႇၼေႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၾႆးပႃး ဢမ်ႇလီတေၸႃႉႁဵတ်းမေးယႃႉၶႂၢၵ်ႈ သွင်ႇၾႆးၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ၽဝ်ႁႆႈၽဝ်ၼႃး ၽဝ်ႁႆႈၽဝ်သူၼ် ဢမ်ႇလီႁဵတ်းၶႃႈ။ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်းပီႈၸဵမ် ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈပေႃႈႁိူၼ်းမႄႈႁိူၼ်း ဢမ်ႇလီတႄႇၼႃႈႁိူၼ်းမႂ်ႇ တေႃႇၶူဝ်းလဵင်းယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး ဢမ်ႇလီႁဵတ်းၶႃႈၼေႃႈ။ ယဝ်ႉၵေႃႈ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵေႃႈဢမ်ႇပႆႇလီ ၸႃႉၸိူဝ်းၼႆႉၼေႃႈ။ ပီႈၼွင်ႉမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ဢေႃႈ ႁူမ်ႈႁွမ်းပွင်လႄႈ ပုၵ်ႉၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ လႆႈတီႈလၢင်းၶိူဝ်းဢေႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼၼ်ႉၶႃႈ ၼႂ်းဝဵင်းပုင်ႇပႃႇၶႅမ်ၼေႃႈ။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ပီႈၼွင်ႉတၢင်းလႃႈသဵဝ်ႈ တၢင်းယၢၼ် သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မႃးပုၵ်ႉၸေႃႇႁူမ်ႈႁွမ်းပွင်လႆႈတီႈတၢင်းယၢၼ် တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်ၶႃႈ။ မိူဝ်ႈၽုၵ်ႈ သိုဝ်ႉသတ်းလဵင်ႉလႆႈလီၼႃႇ ငိူင်ႉဝႄႈၵေႃႈ ၵႆႇမဵဝ်းလဵဝ်ၶႃႈ။ ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ မိူဝ်ႈၽုၵ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႇ 16 ၸိုဝ်ႈဝႃႈ ၽိတ်ႉၸၶၢတ်ႈယၢမ်း ယၢမ်းလိုပ်ႈလမ်း ၵဵၼ်ၽေးၶဵၼ်ၽၢတ်ႇဝၢၼ်ႈယၢၼ်မိူင်း ယုၵ်ႉ ၸိုဝ်ႈဝႃႈ သီႇထိယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇ ဢဝ်ၶူဝ်းၵုၼ်ႇ ဢဝ်သုတ်ႉဢဝ်ၶၢႆႉၼေႃႈ လွင်ႈၶူဝ်းၵုၼ်ႇၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်မႃးယူႇ ပေႃးလွင်ႈၽုၵ်ႇသွမ်ႈၵေႃႈ ဢဝ်ယွတ်ႈဢဝ်ဝႂ်လႆႈလီၶႃႈ။ ပဵၼ်ဝၼ်းမႁႃႇသရေႃးၵ လႆႈၶမ်းလိူင်တဵမ်ထူင်ၸၢၼ်း ပဵၼ်ဝၼ်းၵုင်ႇယႂ်ႇ ၼႂ်းဝၼ်းမိူဝ်ႈၽုၵ်ႈၶႃႈ ပီႈၼွင်ႉႁဝ်းၶႃႈ သၢႆၶူၼ်ႁူဝ်လႆႈ။ ၵူၺ်းၼႃႇဝႃႈ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၼၼ်ႉၵေႃႈ ယွၼ်ႉပဵၼ်ပွၵ်ႈတေႃႇႁူးတီႈ 19 ၵျႃႇသပတေး ဝၼ်းၽတ်းတီႈ 20 ယဝ်ႉၵေႃႈ တေဢမ်ႇလီၵၢတ်ႇလီၵျႃႇလႃးလႃးၵေႃႈ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 21 လိူၼ် 7 မူၼ်းၼၼ်ႉၶႃႈ ၵၢင်ၼႂ်လႆႈၵၢင်ၶမ်ႈလီၶႃႈၼေႃႈ။ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈလႆႈထွမ်ႇဢဝ် တီႈဢဝ်ငဝ်းတေႃႇထိုင်ပၢႆသေလႄႈ လႆႈသျႄးပၼ်လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်းၵၼ် လႆႈၼပ်ႉယမ်ပုၵ်ႉၸေႃႇၵူဝ်းၵွႆႇၵၼ် ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈ ၸဝ်ႈလႆႈႁူပ်ႉထူပ်းထိုၵ်ႇၺႃး တၢင်းယူႇလီမၢၵ်ႈမီးသေလႄႈ လႆႈပဵၼ်ၸဝ်ႈၶွင်ငိုၼ်းၶမ်းပိတ်ႉၸေး ၼမ်လိူင်ႇတိူင်ႇၵၢဝ်ႇ လွင်ႈလႂ်သၼ်ႇတႃႇၵၢင်ၸႂ် ဢရုပ်ႈပထၼႃႇၶွင်ၽႂ်မၼ်း ႁႂ်ႈလႆႈႁူပ်ႉ ႁႂ်ႈလႆႈထူပ်း ႁႂ်ႈလႆႈထိုၵ်ႇ ႁႂ်ႈလႆႈၺႃး တၢင်းၵျူဝ်းၸႃး ႁႂ်ႈလႆႈၸႂ်ႉ ႁႂ်ႈလႆႈၸၢမ်း ႁႂ်ႈလႆႈႁပ်ႉၶၢမ်ႇၽွၼ်းလီ ၵူႈၸၢတ်ႈၵူႈပၢၼ် လုၵ်ႈလၢၼ်လုၵ်ႈလၢၼ် ၶိုၼ်ႈယႂ်ႇမၢၵ်ႈမီး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ၊ မျ သြႃႇမျ၊ မျွၵ်ႉ သြႃႇမျွၵ်ႉ၊ ထွၵ်ႉ သြႃႇထွၵ်ႉ၊ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။